ၸွမ်းၼင်ႇႁေႃးသူၼ်ထိုင်မႃး မိူဝ်ႈတၼ်းဝၼ်းမိူဝ်ႈၼႆႉ ပီသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈ ႁိုင်ပိူင်သႃႇ ႁိုင်ပိူင်ထွင်ႇ ၼႂ်းမၢႆ 2569 ဝႃႇ တွၼ်ႈတႃႇပီတႆး 2119 ၼီႈ ပီၵေႃးၸႃႇ 1387 လိူၼ် 11 မႂ်ႇလႆႈမႃး 10 မိူဝ်ႈ 10 ဝၼ်း မိူဝ်ႈတၼ်းဝၼ်းမိူဝ်ႈၼႆႉ ပီသၵ်ႉၵရိတ်ႉ 1 ဝၼ်း 10 လိူၼ် 2025 ပၢင်တြႃးဝိပသ်သၼႃႇ ၸဝ်ႈၶူးသုမႃးႁဝ်း ထူၼ်ႈထိုင်မႃး ဝၼ်းထီႉ 4 မိူဝ်ႈတၼ်းဝၼ်းမိူဝ်ႈၼႆႉၼႃႇ။ မိူဝ်ႈၼႆႉၼႃႇ ၶၢဝ်းယၢမ်းႁူဝ်ၶမ်ႈ ၸဝ်ႈၶူးႁဝ်း လႆႈဢဝ်တမ်းတြႃး ဢၼ်ၼႆႉၸိုဝ်ႈဝႃႈ တြႃးၽီမွင်း တြႃးၽီတွင်း ဢၼ်ဝႃႈၼၼ်ႉၼႃႇ ႁဝ်းလႆႈမႃး တေႃႇတႆႇၶႆႈလႄႈ ႁႂ်ႈပေႃႈမႄႈတၵႃႇ ပေႃႈမႄႈသႃႇသၼႃႇ ၶိင်းၼၢႆးယေႃးၵီႇႁဝ်းၶဝ်ၼႃႇ ၸူဝ်ႈၵႃႈႁဝ်းပႆႇထွမ်ႇထမ်းတြႃးသၸ်ႉၸႃႇၼႆႉ ႁဝ်းလႆႈဢဝ်ထမ်းပရိၵ်ႈသသမုပ်ႉပၢတ်ႈ ပူႇၸေႃႇလပ်ႉယမ် ၽြႃးပဵၼ်ၸဝ်ႈႁဝ်း ၵႅပ်ႉလူင်လူးၵွၼ်ႇ။ ပူႇရႃႇသွင်ထၢင်ႇ သၸ်ႉၸႃႇသွင်ဢၼ် ၸၼ်ႉဢၼ်သီႇလွင်ႈ 12 ဢဵင်ႇၵႃႇ တႃႇတူဝ်တြႃးတင်းၼမ် သၢမ်ပႃးတီႈၸၢတ်ႈ သွင်လၢပ်ႈပူႇရႃႇ ဝတ်ႉတသၢမ်ပႃး ၵႃႇလသၢမ်ပိူင် ဢၼ်ၽႄသၢဝ်းလိူင် ပႅတ်ႇယိူင်ႈၸိူဝ်းၼႆႉ လီၵႆႉဢၢၼ်ႇၸႅင်ႈ ပဵၼ်လွင်ႈတၢင်းပူၼ်ႉ သၢမ်သြႃႇၸၢၵ်ႈယဝ်ႉႁေႃႈ။ ပူႇရႃႇသွင်ထၢင်ႇ ဢၼ်ဝႃႈၸမ်ႉ ပဵၼ် ဢဝိၸ်ႉၸႃႇ တၼ်ႇႁႃႇ တြႃးသွင်ပႃး ၼႆႉၵူၺ်းၶႃႈဢေႃႈ။ သၸ်ႉၸႃႇသွင်ဢၼ် ဢၼ်ဝႃႈၸမ်ႉ ပဵၼ် တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ သၸ်ႉၸႃႇသွင်ပႃး ၼႆႉၵူၺ်းၶႃႈဢေႃႈ။ ၸၼ်ႉဢၼ်သီႇလွင်ႈ ဢၼ်ဝႃႈၸမ်ႉ ပဵၼ် ဢတိတ်ႉဢၵျွင်းၸၼ်ႉၼိုင်ႈ ပိတ်ႉၸုပၢၼ်ႇဢၵျူဝ်းၸၼ်ႉၼိုင်ႈ ပိတ်ႉၸုပၢၼ်ႇဢၵျွင်းၸၼ်ႉၼိုင်ႈ ဢၼႃႇၵၢတ်ႈဢၵျူဝ်းၸၼ်ႉၼိုင်ႈ ၸၼ်ႉတြႃးသီႇပႃး ၸိူဝ်းၼႆႉ ၵူၺ်းၶႃႈဢေႃႈ။ 12 ဢဵင်ႇၵႃႇ ဢၼ်ဝႃႈၸမ်ႉ ပဵၼ် ဢဝိၸ်ႉၸႃႇ သင်ႇၶႃႇရ ဝိၺ်ႇၺၢၼ်ႇ ၼၢမ်ႇရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ တၼ်ႇႁႃႇ ဢုပႃႇတၢၼ်ႇ ၵမ်ႇမၽဝ ၸႃႇတိ ၸရႃႇမရၼ ၸၼ်ႉတြႃး 12 ပႃး ၸိူဝ်းၼႆႉ ၵူၺ်းၶႃႈဢေႃႈ။ သၢမ်ပႃးတီႈၸၢတ်ႈ ဢၼ်ဝႃႈၸမ်ႉ ပဵၼ် သင်ႇၶႃႇရ ဝိၺ်ႇၺၢၼ်ႇ တီႈၸၢပ်ႈၵၼ် ဝေႇတၼႃႇ တၼ်ႇႁႃႇ တီႈၸၢပ်ႈၵၼ် ၵမ်ႇမၽဝ ၸႃႇတိ တီႈၸၢပ်ႈၵၼ် တီႈၸၢပ်ႈသၢမ်ပႃး ၸိူဝ်းၼႆႉ ၵူၺ်းၶႃႈဢေႃႈ။ ဝတ်ႉတသၢမ်ပႃး ဢၼ်ဝႃႈၸမ်ႉ ပဵၼ် ၵိလေႇသဝုတ်ႉ ၵႃႇမဝုတ်ႉ ဝိပႃႇၵဝုတ်ႉ ဝုတ်ႉတြႃးသၢမ်ပႃး ၸိူဝ်းၼႆႉ ၵူၺ်းၶႃႈဢေႃႈ။ ၵႃႇလသၢမ်ပိူင် ဢၼ်ဝႃႈၸမ်ႉ ပဵၼ် ဢၼ်ပူၼ်ႉမႃးယဝ်ႉ ဢတိတ်ႉၵႃႇလ ဢၼ်တိုၵ်ႉပဵၼ်မိူဝ်ႈလဵဝ် ပိတ်ႉၸုပၢၼ်ႇၵႃႇလ ဢၼ်တေပဵၼ်မိူဝ်းၼႃႈ ဢၼႃႇၵတ်ႈၵႃႇလ ၶၢဝ်းယၢမ်းသၢမ်ပႃး ၸိူဝ်းၼႆႉ ၵူၺ်းၶႃႈဢေႃႈ။ ဢၼ်ၽႄသၢဝ်းလိူင် ဢၼ်ဝႃႈၸမ်ႉ ပဵၼ် ဢၼ်ၽႄဢတိတ်ႉ ဢၵျွင်းႁႃႈပႃး ဢၼ်ၽႄပိတ်ႉ ပစ္စုပ္ပန် အၵျူဝ်းႁႃႈပႃး၊ ဢၼ်သေပစ္စုပ္ပန် ဢၵျွင်းႁႃႈပႃး၊ ဢၼ်သေဢၼႃႇၵၢတ်ႈ ဢၵျူဝ်းႁႃႈပႃး၊ ၵျွင်းဢၵျူဝ်း ၽြႃး 20 ပႃး ၼႆႉတီႈၶႃႈဢေႃႈ။ ပႅတ်ႇယိူင်ႈၸိူဝ်းၼႆႉ ဢၼ်ဝႃႈၸမ်ႉ ပဵၼ်မူႇလသွင်ထၢင်ႇ ပဵၼ်ပိူင်ၼိုင်ႈ၊ သၸ်ႉၸႃႇသွင်ဢၼ် ပဵၼ်ပိူင်ၼိုင်ႈ၊ ၸၼ်ႉဢၼ်သီႇလွင်ႈ ပဵၼ်ပိူင်ၼိုင်ႈ၊ 12 ဢင်ႇၵႃႇ ပဵၼ်ပိူင်ၼိုင်ႈ၊ သၢမ်ပႃးတီႈၸၢတ်ႈ ပဵၼ်ပိူင်ၼိုင်ႈ၊ ပုတ်ႉထသၢမ်ပႃး ပဵၼ်ပိူင်ၼိုင်ႈ၊ ၵႃႇလသၢမ်ပိူင် ပဵၼ်ပိူင်ၼိုင်ႈ၊ ဢၼ်သေ 20 လိူင်ႈ ပဵၼ်ပိူင်ၼိုင်ႈ၊ ၼင်ႇၵႃႇဝႃႈမႃး တြႃးပႅတ်ႇယိူင်ႈ ၸိူဝ်းၼႆႉ ၸႅင်ႈလႅင်းဝႆႉ ပတိၸ်ႉၸသမုပ်ႉပၢတ်ႈ ဢၵျွင်းတြႃး ဢၵျူဝ်းတြႃး ဢၵျွင်းၶၼ်ႇထႃႇ ဢၵျူဝ်းၶၼ်ႇထႃႇ တွၼ်ႈတႃႇႁူႉႁၼ် သၸ်ႉၸႃႇသီႇပႃး တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ မၵ်ႉၵသၸ်ႉၸႃႇ ၼိရေႃးထသၸ်ႉၸႃႇ သၸ်ႉၸႃႇတြႃးၸိူဝ်းၼႆႉ ၸႅင်ႈလႅင်းဝႆႉ တေပဵၼ်တၢင်းဢွၵ်ႇပူၼ်ႉ တီႈၶႃႈဢေႃႈ။ ဝၢႆးသေ ပူႇၸေႃႇလပ်းယမ် သပ်ႉပိၺ်ႇၺုတၺၢၼ်ႇ ၽြႃးပဵၼ်ၸဝ်ႈယဝ်ႉၼႆႉ ထိုင်မႃးၶၢဝ်းယၢမ်းလဵဝ် ႁဝ်းတေလႆႈထွမ်ႇ တေလႆႈငိၼ်းထမ်းတြႃး ဢၼ်ၸဝ်ႈပေႃးလိူၵ်ႈမႃး တြႃးၽီမွင်း တြႃးၽီတွင်း တြႃးသင်ၵေႃႈ ၽီၵေႃႈမွင်းယဝ်ႉၼႆႉ ၵွပ်ႈပိူဝ်ႈၼႆ ၸင်ႇဝႃႈ ႁဝ်းဢွၼ်ၵၼ်ပူႇၸေႃႇထွမ်ႇတူၺ်းၼႆႉ။ ယေႃး ၸ ၵႃယေၼ သင်ႇယမေႃး ဝႃႇၸႃႇယ ဢုတ တေႇၸသႃ တၼ်ႇတသ်သ ၽေႇတသ်သ သုၶႃႇယ ႁေႃးတိ ယံ ၸီႇဝမၼေႃး ပၵရေႃးတိ ပုၺ်ႇၺံ။ ၵွပ်ႈပိူဝ်ႈၼႆၼႆႉ ထမ်းတြႃးၽြႃးပဵၼ်ၸဝ်ႈႁဝ်း ႁေႃးလႄႈဝႆႉၼႆႉ ဢဝ်ၵႃႇထႃႇပုၵ်ႉၼႆႉ ႁေႃးၼႄဝႆႉ ၶေႃႈၵႂၢမ်းဢၼ်ႁဝ်းလွတ်ႈႁေႃးၵႂႃႇၼႆႉ ၸဝ်ႈၵေႃႈလွတ်ႈႁေႃးၵႂႃႇၼႆႉၼႆႉ ပဵၼ်ၶေႃႈၵႂၢမ်းၽြႃးပဵၼ်ၸဝ်ႈ။ ၶေႃႈၵႂၢမ်းၽႂ်ၵေႃႈ ၶေႃႈၵႂၢမ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ႁေႃးထမ်းသၸ်ႉၸႃႇ ႁဝ်းၵေႃႈလႆႈထွမ်ႇထမ်းသၸ်ႉၸႃႇၼႆႉ ဢွၼ်ၵၼ်ပူႇၸေႃႇလပ်းယမ်တူၺ်း။ ဢိထ ၼႂ်းလေႃးၵၼႆႉ ၵႃႇယေႇၼ တူဝ်ၸဝ်ႈၵဝ်ႇ ယေႃး သင်ႇယမေႃး ပႂ်ႉပႃးၵၢၼ်ၵုသူဝ်ႇၼၼ်ႉၼႄႇသင် ဝႃႇၸႃႇယ သူပ်းၸဝ်ႈၵဝ်ႇ ယေႃး သင်ႇယမေႃး ပႂ်ႉပႃးၵၢၼ်ၵုသူဝ်ႇၼၼ်ႉၼႄႇသင် ဢုတ လိူဝ်သေၼႆႉ တေႇၸသႃ ၸႂ်ၸဝ်ႈၵဝ်ႇ ယေႃး သင်ႇယမေႃး ပႂ်ႉပႃးၵၢၼ်ၵုသူဝ်ႇၼၼ်ႉၼႄႇသင် ယေႃး ပုၵ်ႉၵူဝ်ႇၵေႃႉႁူႉ ၵၢၼ်ၵုသူဝ်ႇၼႆႉ ၸီႇဝမၼေႃး မိူဝ်ႈမီးသၢႆၸႂ်ၼႆႉၵေႃႈ ယမ် ပုၺ်ႇၺံ ၵၢၼ်တၢင်းလီၼၼ်ႉ ပၵရေႃးတိ ႁဵတ်းၵူႈမဵဝ်းမဵဝ်းယဝ်ႉ။ တံ ၵွၼ်းၵုသူဝ်ႇၼၼ်ႉ ၽေႇတသ်သ ဝၢႆးသေတၢႆၵႂႃႇ ထွတ်ႈၸၢတ်ႈၼႃႈၵေႃႈ တသ်သ ပုၵ်ႉၵူဝ်ႇၵေႃႉၼၼ်ႉ သုၶႃႇယ လွင်ႈသႅမ်းသႃႇၵတ်းယဵၼ်ၼၼ်ႉ ႁေႃးတိ ၽွတ်ႈတူဝ်မၼ်းၶိုၼ်းယဝ်ႉၼႆ ၽၵဝႃႇ ၽြႃးပဵၼ်ၸဝ်ႈႁဝ်းၸမ်ႉ ဢဝေႃးၸ မီးၸႂ်မႅတ်ႉတႃႇ ၵရုၼႃႇယႂ်ႇႁႅင်း ႁၵ်ႉပႅင်းဢီးလူ လိူဝ်သူႁဝ်းႁႃးသေ ၸ ၸင်ႇတေႁေႃးမႃး တြႃးၼႆႉယဝ်ႉႁေႃး။ ၸင်ႇဝႃႈ ၵွမ်းၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁဝ်း ဢဝ်ထမ်းသၸ်ႉၸႃႇသေလႄႈ ႁေႃးတြႃးႁႂ်ႈ ဝေႇၼေယသတ်ႉတဝႃႇၼႆႉ ၽြႃးပဵၼ်ၸဝ်ႈႁေႃးၸိူင်ႉႁိုဝ်ၼႆ ဢိထ ၼႂ်းလေႃးၵၼႆႉ တူဝ်ၸဝ်ႈၵဝ်ႇၼၼ်ႉလႄႈသင် သူပ်းၸဝ်ႈၵဝ်ႇၼၼ်ႉလႄႈသင် ဝႃႈ ၸႂ်ၸဝ်ႈၵဝ်ႇၼၼ်ႉလႄႈသင် ပႂ်ႉပႃးၵၢၼ်ၵုသူဝ်ႇ ဝႃႈ ပုၵ်ႉၵူဝ်ႇၵေႃႉၼၼ်ႉ မိူဝ်ႈလိပ်းလီပဵၼ်ၵူၼ်းၵေႃႈ ႁဵတ်းဝႆႉယဝ်ႉ ၵႃႇယ ဝၸီႇ မၼေႃး ဢၼ်ပဵၼ် ဢၼ်ႁဝ်းႁဵတ်းဝႆႉ ၵၢမ်ႇၵုသူဝ်ႇၸိူဝ်းၼႆႉၼႆႉ သင်ၸိူဝ်ႉဝႃႈ လူႉႁၢႆတၢႆၵႂႃႇယဝ်ႉၼႆ ႁွၼ်တၢင်းလီၵုသူဝ်ႇ ဢၼ်ႁဝ်းပႂ်ႉပႃးၼၼ်ႉၼႆႉ တေႁွတ်ႈထိုင်တူဝ်မၼ်းၶိုၼ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉၼႆႉ တႃႇၽွၼ်းၵုသူဝ်ႇၼၼ်ႉၼႆႉ ပေႇတသ ဝၢႆးသေတၢႆၵႂႃႇ ႁဝ်းၵုသူဝ်ႇ ဢၼ်ႁဝ်းႁဵတ်းဝႆႉ ဢၼ်ႁဝ်းသၢင်ႈဝႆႉၼၼ်ႉၼႆႉ မၼ်းတေၶိုၼ်းႁွတ်ႈထိုင်တူဝ်ႁဝ်း ဝႃႈ။ ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈႁေႃးဝႆႉ။ ၵွပ်ႈပိူဝ်ႈၼႆ ၸိူဝ်းဢၼ်ႁဝ်းမႃး ၵျၢင်ႉၵမ်ၵမ်ႇမထၢၼ်း ဝိပသ်သၼႃႇ ၶတ်းၸႂ်သႂ်ႇႁႅင်းသေလႄႈ ႁဝ်းလႆႈႁဵတ်းဝႆႉယဝ်ႉ ၵၢၼ်ၵုသူဝ်ႇ ၵၢၼ်တၢင်းလီ သီႇလ သိၼ်ထမ်းၼႆႉၵေႃႈ လႆႈပႂ်ႉပႃး ယဝ်ႉၵေႃႈ ဝိပသ်သၼႃႇတြႃးၼႆႉၵေႃႈ ႁဝ်းလႆႈၵျၢင်ႉလႆႈၵမ်ယဝ်ႉၼႆႉ ၵွပ်ႈပိူဝ်ႈႁဝ်းယုမ်ႇယမ်ၵုသူဝ်ႇ ယုမ်ႇယမ်ၽွၼ်းလီ ၽွၼ်းလီဢၼ်ႁဝ်းႁဵတ်း ဢၼ်ႁဝ်းသၢင်ႈဝႆႉၼၼ်ႉၼႆႉ မၼ်းတေၵေႃႈႁွတ်ႈထိုင်တီႈၸၢတ်ႈၼႃႈၼၼ်ႉၼေႃႈ။ ၵွပ်ႈပိူဝ်ႈၼႆ ၵွပ်ႈပိူဝ်ႈဢၼ်ႁဝ်းမႃးၵျၢင်ႉၵမ်ၽွၼ်းတၢင်းလီၵုသူဝ်ႇၼႆႉၼႆႉ ႁဝ်းယုမ်ႇယမ် ယုမ်ႇယမ် တၵႃႇႁဝ်းၶဝ် ႁဝ်းယုမ်ႇယမ်ၼေႃႈ။ ၵွပ်ႈပိူဝ်ႈႁဝ်းယုမ်ႇယမ်ယဝ်ႉ ႁဝ်းတင်ႈမႃးႁဵတ်းၵၢၼ်ၵုသူဝ်ႇ ၵၢၼ်တၢင်းလီ။ ၵွပ်ႈပိူဝ်ႈၼႆၼႆႉ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉၸိူင်ႉႁိုဝ်ၼႆႉ ပုၵ်ႉၵူဝ်ႇၵေႃႉဢၼ်မိူဝ်ႈလိပ်းလီပဵၼ်ၵူၼ်း သင်ၸိူဝ်ႉဝႃႈႁဵတ်းဝႆႉၵၢၼ်ၵုသူဝ်ႇ ၵၢၼ်တၢင်းလီၼၼ်ႉ ပေႃးဝႃႈၼၼ်ၸိုင် သင်ၸိူဝ်ႉဝႃႈ ဢႃႇယုဢသၢၵ်ႈႁဝ်း ဝၼ်းၼိုင်ႈတၢႆၵႂႃႇယဝ်ႉၼႆႉ ၽွၼ်းတၢင်းလီၸိူဝ်းၼၼ်ႉ တေႁွတ်ႈထိုင်တူဝ်ႁဝ်းၶိုၼ်းဝႃႈ။ ၵွပ်ႈပိူဝ်ႈၼႆၼႆႉ ဢွၼ်ၵၼ်ဝႃႈတူၺ်း တႃတူၺ်း ႁူထွၵ်ႈ ရူႇပႅတ်ႈၶၼ်ႇထႃႇ ယုၵ်ႉတြႃးၸူးၵႂၢင်ႈ ပဵၼ်လူႉ ဝေႇတၼႃႇၶၼ်ႇထႃႇ ၶၢမ်ႇၸႃးၸူးၵႂၢင်ႈ ပဵၼ်လူႉ သဵင်ႇၺၶၼ်ႇထႃႇ မၢႆတွင်းၸူးၵႂၢင်ႈ ပဵၼ်လူႉ သင်ႇၶႃႇရၶၼ်ႇထႃႇ လႅၵ်ႈလၢႆႈၸူးၵႂၢင်ႈ ပဵၼ်လူႉ ဝိၺၢၼ်ႇၼၶၼ်ႇထႃႇ ၸႂ်ႁူႉၸူးၵႂၢင်ႈ ပဵၼ်လူႉ ၶၼ်ႇထႃႇ ၶၼ်ႇထႃႇ ၽၶၼ်ႇထႃႇ ယုၵ်ႉၼၢမ်ႇသိုပ်ႇလူႉၵႂႃႇ ပဵၼ်လူႉႁူႉမႃး ယုၵ်ႉၼၢမ်ႇတြႃး ပရမၢတ်ႈၶဝ်ႈပႃး ပရမၢတ်ႈၼႆႉ ႁၼ်လူႉဝႆႉ ၵေႃႈၵႆႉတူၺ်းတြႃး တြႃးၸဝ်ႈမျၢတ်ႈ ႁဵတ်းလႅတ်ႈလႅတ်ႈ ပဵၼ်လူႉႁၼ်ၺၢၼ်ႇၸႅတ်ႈ ၺၢၼ်ႇၸႅတ်ႈၶဝ်ႈမႃး သၸ်ႉၸႃႇပႃး လုၵ်ႈႁၵ်ႉၸဝ်ႈၽြႃး ၺၢၼ်ႇၸႅတ်ႈၶဝ်ႈမႃး သၸ်ႉၸႃႇပႃး လုၵ်ႈႁၵ်ႉၸဝ်ႈၽြႃး လုၵ်ႈႁၵ်ႉၽြႃး လုၵ်ႈႁၵ်ႉၸဝ်ႈၽြႃး ၸင်ႇဝႃႈ ၶၼ်ႇထႃႇၼႆႉ ပေႃးႁဝ်းမေႃၸႂ်ႉ ပေႃးႁဝ်းမေႃတိုဝ်း ပေႃးဝႃႈၼႆၸိုင်ၼႆႉ မၼ်းပဵၼ်တပႄးၽြႃး လုၵ်ႈႁၵ်ႉၸဝ်ႈၽြႃးယဝ်ႉ။ ၽြႃးပဵၼ်ၸဝ်ႈၵေႃႈ ယွင်ႈယေႃးယဝ်ႉ။ ၸင်ႇဝႃႈ သတုမႃႇရႃႇၸ သုတ်ႉတံႇ ၵႃႈတီႈၼႂ်း သတုမႃႇရႃႇၸ သုတ်ႉတံႇၼၼ်ႉၼႆႉ ၽီၶဝ်ၼၼ်ႉၼႆႉ ဢွၼ်ၵၼ်မႃးၼႂ်းလေႃးၵႃႉဝႃႈ။ ၵွပ်ႈပိူဝ်ႈၼႆၼႆႉ ၽီၶဝ်ၼၼ်ႉၼႆႉ ၵႃႈတီႈၼႂ်းလေႃးၵႃႉၼၼ်ႉၼႆႉ ၶဝ်ၵေႃႈ မႃးတူၺ်းၼႂ်းလေႃးၵႃႉဝႃႈ။ မႃးတူၺ်းၶုၼ်ၽီၶဝ် မႃးၸွပ်ႇတူၺ်းၼႂ်းလေႃးၵႃႉ မၢႆၼိုင်ႈဝႃႈ ၼႂ်းလေႃးၵႃႉၼႆႉ ၶုၼ်ၽီၶဝ်မႃးၸွပ်ႇတူၺ်းယဝ်ႉၼႆႉ ဢၼ်ပဵၼ်တပႄး သတုမႁႃႇရၢတ်ႈ ဢၼ်ပဵၼ်ၶုၼ်ၽီပႂ်ႉသီႇလႃႇၽႃႉ ပႅတ်ႇလႃႉမိူင်းၼၼ်ႉၼႃႇ တပႄးၶဝ်ၸဝ်ႈၼၼ်ႉၼႃႇ ပွႆႇမႃးယဝ်ႉ။ ပွႆႇမႃးမိူဝ်ႈလႂ်ၵေႃႈၼႃႇၸိုင် ပွႆႇမႃးမိူဝ်ႈလိူၼ်လပ်းလိူၼ်မူၼ်း 8 ဝၼ်းဝႃႈ။ ပွႆႇမႃးမိူဝ်ႈလႂ်ၵေႃႈ ၸင်ႇဝႃႈ ဢၼ်ပဵၼ်တပႄးသတုမႁႃႇရၢတ်ႈ ဢၼ်ဝႃႈ ၶုၼ်ၽီသီႇၸဝ်ႈၼၼ်ႉၼႃႇ ပေႃးဝႃႈ 8 ဝၼ်း လိူၼ်လပ်းလိူၼ်မူၼ်းၼႃႇ ၶဝ်ပွႆႇမႃးယဝ်ႉ။ ပွႆႇမႃးႁဵတ်းသင် ၵႂႃႇၸွတ်ႇတူၺ်းလူး လႂ်လေႃးၵ လႂ်လေႃးၵၼႆႉၼႆႉ ၵႂႃႇၸွတ်ႇတူၺ်းလႄႈ ႁႂ်ႈမႃးၸွတ်ႇတူၺ်း ၸင်ႇဝႃႈ အထ မိဿံ ဘိက္ခဝေ ပခိဿ သတုၼံ မႃႇရႃႇၸႃႇၼံ ဢမၸႃႇ ပရိသတ်ႉၸႃႇ ဢိမံ လေႃးၵံ ဢၼုဝိၸရၼ်ႇတိ ဝႃႈ။ ၵႂႃႇၸွတ်ႇတူၺ်းလႄႈ လႂ်လေႃးၵ မႃးၸွတ်ႇတူၺ်းသင်လႃႇ လႂ်လေႃးၵ ပေႃးၼၼ်ၸိုင် မဵတ်ႉတေႇယႃႇ ၸွင်ႇၶဝ်လိုမ်းလႃး မႄႈၸဝ်ႈၵျေးၸူးယူႇႁိုဝ် ဝႃႈ ဝႃႈႁိုဝ်ၵေႃႈ ၸင်ႇဝႃႈ မၢႆၼိုင်ႈ ၶဝ်မႃးၸွတ်ႇတူၺ်းယဝ်ႉ ၸွင်ႇၶဝ်လိုမ်းလႃး မႄႈၸဝ်ႈၵျေးၸူးယူႇႁိုဝ် ဝႃႈ။ ယဝ်ႉၵေႃႈ မၢႆသွင် ပဵတ်ႉတေႇယႃႇ ၸွင်ႇၶဝ်လိုမ်းလႃး ပေႃႈၸဝ်ႈၵျေးၸူးယူႇႁိုဝ် ဝႃႈ ဝႃႈႁိုဝ်ၵေႃႈ ၸင်ႇဝႃႈ မၢႆသွင်ၵေႃႈၼႆႉ ပေႃႈမႄႈႁဝ်းၼၼ်ႉၼႆႉ ၸွင်ႇႁဝ်းလိုမ်းလႃးယူႇႁိုဝ် ဝႃႈ။ ၶုၼ်ၽီဢမၢတ်ႈၸိူဝ်းၼၼ်ႉၼႆႉ မႃးၸွတ်ႇတူၺ်းယဝ်ႉ။ ၵမ်းၼႆႉ ၶေႃႈမၢႆသၢမ် သႃႇမိၺႃႇ ၸွင်ႇၶဝ်လိုမ်းလႃး ၸဝ်ႈရႁၢၼ်းယူႇႁိုဝ် ဝႃႈႁိုဝ်ၵေႃႈ ၸင်ႇဝႃႈၼႆႉ 8 ဝၼ်း လိူၼ်လပ်းလိူၼ်မူၼ်းၼၼ်ႉၼႆႉ ၶဝ်မႃးၸွတ်ႇယဝ်ႉ။ ယဝ်ႉၵေႃႈ မၢႆသီႇ ပျႃႇမိၺႃႇ ၸွင်ႇၶဝ်လိုမ်းလႃး ၽူႈၵူၼ်းလီယူႇႁိုဝ် ဝႃႈႁိုဝ်ၵေႃႈ ၸွင်ႇၶဝ်လိုမ်းလႃး ၽူႈၵူၼ်းလီယူႇႁိုဝ် ဝႃႈ။ ယဝ်ႉၵေႃႈ မၢႆႁႃႈ ၽူႈလႄႇသေတႃႇ ပသႃႇယိၼေႃး ၸွင်ႇၶဝ်မေႃလပ်းယမ်ၵူၼ်းထဝ်ႈယူႇႁိုဝ် ဝႃႈႁိုဝ်ၵေႃႈ ၸင်ႇဝႃႈၼႆႉ ၸွင်ႇၶဝ်မေႃလပ်းယမ်ၵူၼ်းထဝ်ႈၵူၼ်းၵႄႇယူႇႁႃႉ။ ယဝ်ႉၵေႃႈ မၢႆႁူၵ်း ဢုပေႃးသတႃႇ ဢုပဝသၼ်ႇတိ ဝႃႈ ၸွင်ႇၶဝ်တိုဝ်းတမ်သိၼ်ပႅတ်ႇယူႇႁိုဝ် ဝႃႈႁိုဝ်ၵေႃႈ ယဝ်ႉၵေႃႈ ၶေႃႈမၢႆၸဵတ်း ပုၺ်ႇၺႃႇၼိ ၵရူၼ်ႇတိ ၼႆႉ ၸွင်ႇၶဝ်ႁဵတ်းၵၢၼ်လီၵုသူဝ်ႇယူႇႁိုဝ် ဝႃႈႁိုဝ်ၵေႃႈ ၸင်ႇဝႃႈ ပေႃးဝႃႈ လိူၼ်လပ်း လိူၼ် 8 ဝၼ်း လိူၼ်လပ်းလိူၼ်မူၼ်း ပေႃးၼၼ်ၸိုင်ၼႆႉ ႁဝ်းယႃႇပေၶၢၼ်ႉမႃးၸွမ်း ၵွပ်ႈပိူဝ်ႈသင်လႃႇၼႆ ၶုၼ်ၽီၶဝ် တေမႃးၸွတ်ႇဝႃႈ ၶုၼ်ၽီသင်ဢၼ်ဝႃႈၼၼ်ႉ ဢမၢတ်ႈ ၶုၼ်ၽီသီႇၸဝ်ႈၼၼ်ႉ တေမႃးၸွတ်ႇတူၺ်းလႂ်လေႃးၵႃႉယဝ်ႉ။ ၵမ်းၼႆႉၼႆႉ မၢႆၼိုင်ႈ ဢၼ်ၶဝ်မႃးၸွတ်ႇၼၼ်ႉၼႆႉ မဵတ်ႉတေႇယႃႉ ၸွင်ႇၶဝ်လိုမ်းလႃး မႄႈၸဝ်ႈၵျေးၸူးယူႇႁိုဝ် ဢၼ်ဝႃႈၼၼ်ႉၼႆႉ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ႁဝ်းၵေႃႈ ပဵၼ်ၸၢဝ်းၶိူဝ်းၵိူဝ်းယမ် ပုတ်ႉထၽႃႇသႃႇ သႃႇသၼႃႇ ၽြႃးပဵၼ်ၸဝ်ႈႁဝ်း ႁေႃးလႄႈ ၸီႉလႄႈ သင်ႇသွၼ်ဝႆႉၼၼ်ႉ လွင်ႈဝႃႈ ပေႃႈမႄႈ ဢၼ်ဝႃႈၼၼ်ႉၼႆႉ မီးၵုင်ႇၵျေးၸူးလိူဝ်ႁဝ်း ဢၼ်ဝႃႈၼၼ်ႉ ၽႂ်ၵေႃႈ ယင်းထဵင်ၼႆႉ ပေႃႈမႄႈႁဝ်းၼၼ်ႉၼႆႉ ၸင်ႇဝႃႈ မီးၵုင်ႇၵျေးၸူးလိူဝ်ႁဝ်း ဝႃႈ ဢၼ်ဝႃႈ မႄႈၸဝ်ႈၵျေးၸူး ဢၼ်ႁဝ်း မၢႆၼိုင်ႈ ဢၼ်ၶဝ်မႃးၸွတ်ႇတူၺ်းၼၼ်ႉၼႆႉ ၸွင်ႇႁဝ်းလိုမ်းလႃးယူႇႁိုဝ် တၵႃႇႁဝ်းၶဝ် လိုမ်းလႃးၼေႃႈ။ မိူဝ်ႈပေႃႈမႄႈႁဝ်းတိုၵ်ႉမီးၵေႃႈ ႁဝ်းလိုမ်းလႃးၶဝ်ယဝ်ႉ။ ထိုင်မႃးပၢၼ်ႁဝ်း လုၵ်ႈလၢင်းႁဝ်းၸိူဝ်းၼၼ်ႉၵေႃႈ လိုမ်းလႃးႁဝ်းယဝ်ႉၼေႃႈ။ ငိၼ်းဝႃႈ ႁဝ်းတေမႃးၵၢၼ်မႃးၸွင်းယဝ်ႉ တေမႃးၸႅင်ႈမႃးၵမ် မႃးလွၼ်ႉၵၢၼ်လွၼ်ႉၸွင်း မႃးၸႅင်ႈဢဝ် ၼင်ႇႁိုဝ်ပေႃးတေလႆႈပဵၼ် ဝိပသ်သၼႃႇၵမ်ႇမထၢၼ်းတြႃးၼၼ်ႉ ၵႂႃႇၶႆႈလႄႇလုၵ်ႈလၢင်း ပေႃးၶႆႈလႄႇလုၵ်ႈလၢင်းယဝ်ႉ ငိုၼ်းဢွၼ်ႇၶဝ်ၵေႃႈ လွင်ႈႁဝ်းၶႂ်ႈလူႇၶႂ်ႈတၢၼ်းၼၼ်ႉၼႃႇ ၶဝ်ပၼ်မႃးယဝ်ႉ ပၼ်တၵႃႇႁဝ်းၶဝ် ပၼ်မႃး ၼွင်ႉငိုၼ်းၵေႃႈ ပၼ်မႃးယဝ်ႉ ၽႃႈႁူမ်ႇႁူဝ်လွၼ်ႉ မႄႈႁဝ်း ပေႃႈႁဝ်း ဢေႃႈ တေၵႂႃႇၵမ်သိၼ်ၼွၼ်းၵျွင်းယဝ်ႉၼႃႇ။ ၽႃႉဢုၼ်ႇဢွၼ်ႇ ႁၢင်ႈႁႅၼ်းပၼ် ဢၼ်လႂ်ဢမ်ႇမီး သိုဝ်ႉမႃးႁၢင်ႈႁႅၼ်းပၼ်ၼႆ ထိုင်ဝၼ်းမၼ်းမႃးၼႆ သူင်ႇမႃး သူင်ႇဢၼ်တၵႃႇႁဝ်းၶဝ် သူင်ႇ မိူဝ်ႈႁဝ်းယူႇၸွမ်းၵၼ် ၼႂ်းႁိူၼ်းၼႂ်းယေးႁဝ်းၵေႃႈ ၶဝ်လုမ်းလႃးႁဝ်း ၶဝ်လဵင်ႉႁဝ်း ႁႃႁွမ်လႆႈမႃးယဝ်ႉၼႆ ၶူဝ်းငိုၼ်းၶူဝ်းၶမ်း ဢဝ်မႃးလဵင်ႉႁဝ်း ဢဝ်မႃးလဵင်ႉလူလုမ်းလႃးႁဝ်း။ သင်ၸိူဝ်ႉဝႃႈ ႁဝ်းယူႇဢမ်ႇလီၵိၼ်ဢမ်ႇဝၢၼ်မႃး ဝၼ်းၼိုင်ႈၵေႃႈ ပုၼ်ႈၽွၼ်းၶဝ် ၼႂ်းလုမ်းလႃးႁဝ်းၼၼ်ႉ မိူၼ်ၸိူင်ႉၼင်ႇ ၼႂ်းယူတ်းၼႂ်းယႃႁဝ်း ဢွၼ်ၵႂႃႇသေႁူင်သေၶၢၼ်း ၸႃႉၵႂႃႇၸိူဝ်းၼႆႉၵေႃႈ ၶဝ်ဢွၼ်ႁဵတ်းဢွၼ်သၢင်ႈယဝ်ႉ ၸင်ႇဝႃႈ ႁဝ်းၵေႃႈလုမ်းလႃးယဝ်ႉ လုၵ်ႈလၢင်းႁဝ်းၵေႃႈလုမ်းလႃးႁဝ်းယဝ်ႉ။ မိူဝ်ႈပေႃႈမႄႈႁဝ်းတိုၵ်ႉမီးၼၼ်ႉၼႆၵေႃႈ ႁဝ်းၵေႃႈလုမ်းလႃးမႃးယဝ်ႉ ၸင်ႇဝႃႈ မၢႆလိူင်ႈၼႆႉ ႁဝ်းလႆႈႁဵတ်းဝႆႉ ႁဵတ်းဝႆႉ တၵႃႇႁဝ်းၶဝ်။ ယဝ်ႉၵေႃႈ မၢႆသွင်ၼႃႇ မဵတ်ႉတေႇယ ၸွင်ႇၶဝ်လုမ်းလႃး ပေႃႈၸဝ်ႈၵျေးၸူးယူႇႁိုဝ်။ ပေႃႈၸဝ်ႈၵျေးၸူးႁဝ်းၵေႃႈ ႁဝ်းလုမ်းလႃးမႃးယဝ်ႉလႄႈ လႆႈလုမ်းလႃး လုမ်းလႃး တၵႃႇႁဝ်းၶဝ် လႆႈလုမ်းလႃး ၼေႃႈ။ ယဝ်ႉၵေႃႈ သႃႇမိၺႃႇ ၸွင်ႇၶဝ်လုမ်းလႃး ၸဝ်ႈရႁၢၼ်းယူႇႁိုဝ်ဝႃႈ လုမ်းလႃးဝႃႈ တၵႃႇႁဝ်းၶဝ် လုမ်းလႃး ၼေႃႈ။ ဝေႇယႃႇဝိတ်ႉၸႃႇဝႃႈ ၵုမ်ႇၵုမ်ႇထူၼ်ႈထူၼ်ႈ ၵူႈၸႃႉၵူႈလွင်ႈ ဢမ်ႇၼႆႉ မႆႈၸႂ်သင် တွၼ်ႈတႃႇတေလုမ်းလႃး ၸဝ်ႈရႁၢၼ်းၼၼ်ႉၼႆၵေႃႈ မိူဝ်ႈႁဝ်းယူႇႁိူၼ်းယူႇယေးၵေႃႈ ၸဝ်ႈႁဝ်းၶဝ် မႃးၸေႃႉ မႃးတုင်းလူႇၶၢမ်ႇယဝ်ႉၼႆ ဢွၼ်ၵၼ်လူႇ ဢွၼ်ၵၼ်လွင်း ထိုင်မႃးဝၼ်းၽိတ်ႉဝၼ်းသိၼ်ၵေႃႈ ႁဝ်းဢွၼ်ၵၼ်ၶိုၼ်ႈၵၢၼ်ႇၶိုၼ်ႈၸွင်း ႁဵတ်းဝေႇယႃႇဝိတ်ႉၸႃႇၼႆ ပတ်ႉၽဵဝ်ႈၸႃႉၵႂႃႇၸိူဝ်းၼႆႉၼႆ ၸင်ႇဝႃႈ ဢၼ်ၼႆႉလႄႈ ႁဝ်းလုမ်းလႃး ၸဝ်ႈရႁၢၼ်းယဝ်ႉ။ ၸင်ႇဝႃႈ မၢႆသၢမ်ၼၼ်ႉလႄႈ ဢမၢတ်ႈၸိူဝ်းၼၼ်ႉ မႃးမၢႆယဝ်ႉ ပေႃးမၢႆယဝ်ႉ ပေႃးၼၼ်ၸိုင် သႃႇမိၺႃႇ ၸွင်ႇၶဝ်လုမ်းလႃး ၸဝ်ႈရႁၢၼ်း ဢၼ်ဝႃႈၼၼ်ႉ ႁဝ်းလႆႈႁဵတ်းဝႆႉယဝ်ႉ လႆႈႁဵတ်း လႆႈႁဵတ်း တၵႃႇႁဝ်းၶဝ်။ ယဝ်ႉၵေႃႈ မၢႆသီႇ ပျႃႇမိၺႃႇ ၸွင်ႇၶဝ်လုမ်းလႃး ၽူႈၵူၼ်းလီယူႇႁိုဝ်ဝႃႈ ၵူၼ်းလီ ၵူၼ်းဢၼ်ပဵၼ်ၽူႈယႂ်ႇၵူၼ်းလူင် ၵူၼ်းလီ ၸႃႉၵႂႃႇၸိူဝ်းၼၼ်ႉလႄႈ ႁဝ်းလုမ်းလႃး ႁဝ်းလပ်းယမ် လပ်းယမ် လပ်းယမ် တၵႃႇႁဝ်းၶဝ် လပ်းယမ် ၸင်ႇဝႃႈ ၼႂ်းလေႃးၵၼၼ်ႉလႄႈ ႁဝ်းပဵၼ်ၸၢဝ်းၶိူဝ်းၵိူဝ်းယမ် သႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈ ၽူႈလီၽူႈမျၢတ်ႈ ထမ်းလီထမ်းမျၢတ်ႈ ဢၼ်ဝႃႈၼၼ်ႉ မၼ်းမီး။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉလႄႈ ႁဝ်းလပ်းယမ်ယူႇၵူႈဝၼ်းယဝ်ႉၼေႃႈ။ ၸင်ႇဝႃႈ ၽူႈၵူၼ်းလီၶဝ်ၵေႃႈ ႁဝ်းလႆႈလပ်းယမ်ယဝ်ႉ။ ယဝ်ႉၵေႃႈ မၢႆႁႃႈ ၵုလေႇသေႇတႃႇ ပသႃႇယိၼေႃး ၸွင်ႇၶဝ်မေႃလပ်းယမ် ၵူၼ်းထဝ်ႈၵူၼ်းၵႄႇယူႇႁိုဝ်ဝႃႈ ႁဝ်းလပ်းယမ် လပ်းယမ်မႃး တၵႃႇႁဝ်းၶဝ် ၵူၼ်းထဝ်ႈၵူၼ်းၵႄႇ သင်ၸိူဝ်ႉဝႃႈ ၵူၼ်းထဝ်ႈၶဝ် ႁွတ်ႈမႃးယဝ်ႉ ၽႅဝ်မႃးယဝ်ႉ ၼႂ်းႁိူၼ်းၼႂ်းယေးယဝ်ႉ ဢေႃႈ မႃးလင်ၶႃႈလႄႈ ႁပ်ႉတွၼ်ႈလီလီငၢမ်းငၢမ်း ၸိူဝ်းၼၼ်ႉယဝ်ႉ ၸင်ႇဝႃႈ ႁဝ်းလပ်းယမ်။ ယဝ်ႉၵေႃႈ ၶေႃႈမၢႆႁူၵ်း ဢုပေႃးသတႃႇ ဢုပဝသၼ်ႇတိ ၸွင်ႇၶဝ်တိုဝ်းၵမ်သိၼ်ပႅတ်ႇယူႇႁိုဝ်ဝႃႈ တိုဝ်း တိုဝ်း တၵႃႇႁဝ်းၶဝ် သိၼ်ပႅတ်ႇၵေႃႈ ႁဝ်းလႆႈတိုဝ်းၵမ်ယဝ်ႉ သိၼ်ႁႃႈ သိၼ်ပႅတ်ႇ ထိုင်မႃးၶၢဝ်းဝၼ်းသိၼ်ၼႆၵေႃႈ ႁဝ်းလႆႈႁပ်ႉၶၢမ်ႇတုင်းဢဝ် သရၼၵုင်ႇၸဝ်ႈသၢမ်ပႃး သိၼ်သီႇလႁႃႈပႃး သိၼ်ပႅတ်ႇ ၸႃႉၵႂႃႇၸိူဝ်းၼႆႉ ႁဝ်းလႆႈတိုဝ်းၵမ်ယဝ်ႉ။ ယဝ်ႉၵေႃႈ မၢႆၸဵတ်း ပုင်ႇၺႃႇၼိ ၵရုၼ်ႇတိ ၼႆႉ ၸွင်ႇၶဝ်ႁဵတ်းၵၢၼ်လီၵုသူဝ်ႇယူႇႁိုဝ်ဝႃႈ ႁဝ်းလႆႈႁဵတ်း လႆႈႁဵတ်း တၵႃႇႁဝ်းၶဝ် ၵၢၼ်ၵုသူဝ်ႇဢႃႈ။ ၸင်ႇဝႃႈ ႁဝ်းမႃးၶိုၼ်ႈၵၢၼ်ႇၶိုၼ်ႈၸွင်း လွင်းမွၵ်ႇၼႆႉၼႆႉ ပဵၼ်ၵၢၼ်ၵုသူဝ်ႇမႅၼ်ႈမႅၼ်ႈယဝ်ႉ။ ၵုသူဝ်ႇဢၼ်ဝႃႈၼၼ်ႉၼႆႉ ၸင်ႇဝႃႈ ပုပ်ႉပသေႇတၼႃႇ မုၵ်ႉၸသေႇတၼႃႇ ဢပရသေႇတၼႃႇ ၸဵမ်မိူဝ်ႈႁဝ်း မိူၼ်ၸိူင်ႉၼင်ႇ ႁဝ်းပႆႇမႃးၶိုၼ်ႈၵၢၼ်ႇၶိုၼ်ႈၸွင်း ၸဵမ်မိူဝ်ႈႁဝ်းပႆႇထိုင်ဝၼ်းမၼ်းယဝ်ႉ ၵွပ်ႈပိူဝ်ႈႁဝ်းၶဝ် ၸွင်ႇယႃႇၵႂႃႇလိူဝ်လႅင်းၼႆ ဢဝ်သႅင်ၵူၵ်းဢွၼ်ႇတႃပႄႇ ႁဝ်းလႆႈႁၼ်ၼႆ ႁဝ်းလႆႈႁူႉ ႁဝ်းလႆႈငိၼ်းၼႆ ဢမ်ႇၼၼ်ၵေႃႈ ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်း မႃးၶႆႈမႃးမွၵ်ႇႁဝ်း ဝၼ်းၼၼ်ႉဝၼ်းၼႆႉ ၸဝ်ႈၶူးသုမၢဝ်းႁဝ်း တေမႃးပိုတ်ႇပၢင်တြႃး တီႈႁူင်းထမ်းဢွင်ႇသႅမ်သႃႇဝႃႈၼႆ ႁဝ်းပေႃးမီးၸႂ်ႁူမ်ၸူမ်းဝႆႉထႃႈ ပဵၼ်ဢႃႈ တၵႃႇႁဝ်းၶဝ် ၸဵမ်မိူဝ်ႈပႆႇမႃးၼၼ်ႉလႄႈ ႁဝ်းပေႃးမီးၸႂ်ႁူမ်ၸူမ်းဝႆႉထႃႈယဝ်ႉ။ ၵမ်းၼႆႉၼႆႉ တူဝ်ႁဝ်းၵေႃႈႁွတ်ႈမႃးယဝ်ႉ ယၢမ်းမိူဝ်ႈလဵဝ် တူဝ်ႁဝ်းၵေႃႈႁွတ်ႈမႃးယဝ်ႉ မႃးၵျၢင်ႉမႃးၵမ် မႃးထွမ်ႇမႃးငိၼ်းလိၼ်းထမ်း ၶေႃႈသင်ႇၵႂၢမ်းသွၼ် ပုၼ်ႈၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ ႁဝ်းလႆႈၵျၢင်ႉလႆႈၵမ်ၼႃႇ မီးၸႂ်ပိုတ်ႇၸိုၼ်ႈၶၢဝ်သႂ်သေလႄႈ မီးၸႂ်ႁူမ်ၸူမ်းသေလႄႈ လႆႈၵျၢင်ႉလႆႈၵမ် ၶၢဝ်းယၢမ်းမိူဝ်ႈလဵဝ်ၵေႃႈ ၵုသူဝ်ႇၵေႃႈပဵၼ်ဢေႃႈ ပဵၼ်တၵႃႇႁဝ်းၶဝ် ပဵၼ် ယဝ်ႉၵေႃႈ ဝၢႆးသေ ပၢင်တြႃးႁဝ်းယဝ်ႉၵႂႃႇ ပွၵ်ႈဝၢႆႇသၢႆၶိုၼ်းမိူဝ်းၵႂႃႇယဝ်ႉ ပေႃးၼၼ်ၸိုင် ႁဝ်းဝူၼ်ႉၶိုၼ်းမိူဝ်ႈလႂ်ၵေႃႈ ၸူမ်းတၵႃႇႁဝ်းၶဝ် ၸူမ်း ၽွၼ်းတၢင်းလီၵုသူဝ်ႇ ဢၼ်ႁဝ်းလႆႈႁဵတ်းဝႆႉ ၵၢၼ်ၵုသူဝ်ႇ ၵၢၼ်တၢင်းလီ ဢၼ်ႁဝ်းလႆႈၵျၢင်ႉလႆႈၵမ်မႃး မိူဝ်ႈၶၢဝ်းယၢမ်းပၢင်တြႃး တီႈႁူင်းထမ်းဢွင်ႇသႅမ်ၸႃႇ ၸဝ်ႈၶူးသုမႃးႁဝ်း မႃးၽုတ်ႇၼၼ်ႉ ၶႅမ်ႉတႄႉတႄႉဝႃႈဝႃႈ ႁဝ်းၶိုၼ်းမီးဝူၼ်ႉၶိုၼ်းမိူဝ်ႈလႂ်ၵေႃႈ ၸူမ်းၸူမ်းသိူဝ်းသိူဝ်းယဝ်ႉ ၸင်ႇဝႃႈ ၶေႃႈမၢႆ 7 ဝႃႈ လွင်ႈႁဵတ်းၵၢၼ်လီၵုသူဝ်ႇၼၼ်ႉၼႆၵေႃႈ ႁဝ်းလႆႈႁဵတ်းယဝ်ႉ။ သင်ၸိူဝ်ႉဝႃႈ ႁဝ်းလႆႈႁဵတ်းဝႆႉ ၵၢၼ်ၵုသူဝ်ႇ ၵၢၼ်တၢင်းလီၸိူဝ်းၼႆႉ ၼႂ်းတြႃးၸဵတ်းပႃးၸိူဝ်းၼႆႉၼႆ ဢမၢတ်ႈ ဢၼ်ပဵၼ်ၶုၼ်ၽီလူင်သီႇၸဝ်ႈၼၼ်ႉၼႆ သင်ၸိူဝ်ႉဝႃႈ မႃးၸွပ်ႇတူၺ်းၼႂ်းလေႃးၵႃႉ 8 ဝၼ်း လိူၼ်လပ်းလိူၼ်မူၼ်းၼႆ ႁဝ်းတေၵူဝ်ယူႇဢႃႈ တၵႃႇႁဝ်းၶဝ် ၵူဝ် ယွၼ်ႉပိူဝ်ႈသင် ယွၼ်ႉပိူဝ်ႈႁဝ်းႁဵတ်းဝႆႉယဝ်ႉ ၵၢၼ်ၵုသူဝ်ႇ ၵၢၼ်တၢင်းလီၼေႃႈ။ ၵမ်းၼၼ်ႉၼႃႇ ဝၢႆးသေ ဢၼ်ပဵၼ်မႃးၸွပ်ႇ ၶုၼ်ၽီၸိူဝ်းၼၼ်ႉၼႆႉ မႃးၸွပ်ႇတူၺ်းယဝ်ႉ ပေႃးၼၼ်ၸိုင် ဢမၢတ်ႈၸိူဝ်းၼၼ်ႉ ပေႃးမႃးၸွပ်ႇတူၺ်းယဝ်ႉၼႆ ၶဝ်ၶိုၼ်းၵႂႃႇတိူင်ႇပၢင်ႇၵၼ်ၵေႃႈ ၵႂႃႇတိူင်ႇပၢင်ႇၵၼ်ၸိူင်ႉႁိုဝ်ၼႆ ၽိၵ်ႉၶဝေႇ လုၵ်ႈႁၵ်ႉယၢၼ်ၸဝ်ႈယၢၼ်ၶဝ်ဢိူၺ်းဝႃႈ တမေၼံ ၽိၵ်ႉၶဝေႇ သတ်ႉတႃႇရေႃး မႁႃႇရႃႇၸႃႇၼေႃး တေႇဝႃႇၼံ တႃႇဝတိင်ႇသႃႇၼံ သုထမ်ႇမႃႇ သႁသ်ပႃႇယ သႃႇၼိသေႇၼႃႇၼံ သႃႇၼိပတိတႃႇၼံ ဢရေႃးၸဵၼ်ႇတိ ဝႃႈ။ သုထမ်ႇမႃႇယ သပႃႇယ သႃႇၼိသေႇၼႃႇၼံ ဝႃႈ ၼႂ်းမိူင်းတႃႇဝတိင်ႇသႃႇၼၼ်ႉ မီးဝႆႉပၢင်ၵုမ်သၽႃးၶဝ် ဝႃႈ မီးဝႆႉပၢင်ၵုမ်သၽႃးၸိူင်ႉႁိုဝ်ဝႃႈ မိူၼ်ၸိူင်ႉၼင်ႇပၢင်ၵုမ်ၼႂ်းလေႃးၵႃႉၼႆႉၼင်ႇၵဝ်ႇ။ သင်ၸိူဝ်ႉဝႃႈ ထိုင်ဝၼ်းမၼ်းမႃး ၶဝ်ၵေႃႈမီးပၢင်ၵုမ် ပေႃးမီးပၢင်ၵုမ်ယဝ်ႉၼႆ ၶဝ်ဢွၼ်ၵၼ်ၵႂႃႇၶိုၼ်ႈႁွတ်ႈ ၵႂႃႇၶိုၼ်ႈႁွတ်ႈၼၼ်ႉၼႆ ဢၼ်ပဵၼ်ပျႃႇမႃႇသၸႃႇၼၼ်ႉၼႆ တီႈလႂ်မိူင်းၽီတႃႇဝတိင်ႇသႃႇၼၼ်ႉ တွင်ႈထၢမ်ယဝ်ႉ ပႁုၶေႃး မႃႇရိသႃႇ တေႇၼ ၽိၵ်ႉၶဝေႇ တေႇဝႃႇ တႃႇဝတိင်ႇသႃႇ ၵတမႃႇၼႃႇ ႁူၼ်ႇတိ တိပ်ႉပဝတ်ႉတၵႃႇယႃႇ ပရိပူႇရိသၼ်ႇတိ ၸင်ႇဝႃႈ ၼႂ်းလေႃးၵႃႉၼၼ်ႉၼႆႉ ၶိုၼ်းဢၼ်ၶဝ်ႁဵတ်းသၢင်ႈဝႆႉၸိူဝ်းၼႆႉ ၼႂ်းတြႃးၸဵတ်းပႃးၸိူဝ်းၼႆႉၼႆႉ ၶဝ်ႁဵတ်းသၢင်ႈယူႇဢႃႈ ဝႃႈတွင်ႈထၢမ်။ ပေႃးဝႃႈတွင်ႈထၢမ်ယဝ်ႉၼႆ ဢၼ်ပဵၼ်ၶုၼ်ၽီလူင်သီႇၸဝ်ႈၼၼ်ႉၼႆႉ ၵွပ်ႈပိူဝ်ႈၶဝ် ဢမၢတ်ႈၶဝ်မႃးၸဵပ်းဝႆႉ သဵၼ်ႈမၢႆၼႂ်းလေႃးၵႃႉ ၶဝ်ၵေႃႈၶိုၼ်းမႄး ၵၢၼ်ၶႆႈလႄႇ ၵူၼ်းၼႂ်းလေႃးၵႃႉ ႁဵတ်းဝႆႉယူႇၶႃႈ ၵၢၼ်ၵုသူဝ်ႇၵၢၼ်တၢင်းလီ တြႃးၸဵတ်းပႃးၸိူဝ်းၼၼ်ႉၵေႃႈ ၶဝ်ဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ ၵုမ်ႇၵုမ်ႇထူၼ်ႈထူၼ်ႈယူႇတီႈၶႃႈ။ ပေႃးဝႃႈႁဵတ်းၼၼ်ယဝ်ႉ ၶုၼ်ၽီၶဝ်ၸိူဝ်းၼၼ်ႉၵေႃႈ ဢွၼ်ၵၼ်ၸူမ်းၸူမ်းသိူဝ်းသိူဝ်းဝႃႈ ယွၼ်ႉပိူဝ်ႈသင်ၶဝ်ၸူမ်း ပေႃးၼၼ်ၸိုင် သင်ၸိူဝ်ႉဝႃႈ မိူင်းၽီ ၵူၼ်းမိူင်းၽီၶဝ်ၼၼ်ႉ ဢေႇၵႃႇ ၽီၶဝ်ၸိူဝ်းၼၼ်ႉၼႆႉ ဢေႇၵႃႇ ပေႃးၼၼ်ၸိုင် ၶဝ်ၵေႃႈၵူဝ်ၼင်ႇၵဝ်ႇ။ ၵူဝ်သင်ၼႃႇၼႆ ၵူဝ်မိူင်းဢသုရၵႄႇ ဢၼ်ဝႃႈဢသုရၵႄႇၶဝ်ၼၼ်ႉၼႆႉ မိူဝ်ႈၼၼ်ႉၶဝ်ၵေႃႈယၢမ်ႈတိုၵ်းၵၼ်ၽၼ်းၵၼ်မႃး။ ပေႃးၶဝ်ယၢမ်ႈတိုၵ်းယၢမ်ႈၽၼ်းၵၼ်မႃးယဝ်ႉၼႆ ၶဝ်ၵေႃႈ ဢၼ်ပဵၼ်ၽီဢသုရၵႄႇၸိူဝ်းၼၼ်ႉၼႆႉ ယွၼ်ႉပိူဝ်ႈၵိၼ်ဢၼ်ပဵၼ်ၼမ်ႉသုရႃႇၼၼ်ႉသေလႄႈ မဝ်းယူႇၼၼ်ႉၼႆႉ ဢၼ်ပဵၼ်ၶုၼ်ၽီၸိူဝ်းၼၼ်ႉ ၸိူဝ်းဢၼ်လီၼၼ်ႉ ၸဵၵ်းမၼ်းလူၺ်ႈ ၸင်ႇဝႃႈလိုပ်ႈမႃးႁႂ်ႈၵႂႃႇယူႇ မိူင်းဢသုရၵႄႇ ဢၼ်ဝႃႈၼၼ်ႉၼႆႉ မၼ်းမီးဝႆႉႁင်းမၼ်းၼႆႉ ၸင်ႇဝႃႈမိူဝ်ႈၼၼ်ႉ ၶဝ်ၵေႃႈယၢမ်ႈတိုၵ်း ယၢမ်ႈဢီႈသင်ၵၼ်မႃး ၵွပ်ႈပိူဝ်ႈၼၼ်ၼႆႉ သင်ၸိူဝ်ႉဝႃႈ မိူင်းၽီသတုမႁႃႇရဵတ်ႈ မိူင်းၽီတႃႇဝတိင်ႇသႃႇ လႄႈ ဢၼ်ပဵၼ်ၽီၶဝ်ၸိူဝ်းၼၼ်ႉၼႆႉ ၼဵၵ်းၵေႇဢေႇမၢင်ၵႂႃႇ ပေႃးၼၼ်ၸိုင် ၶဝ်ၵေႃႈၵူဝ်ဝႃႈ ယွၼ်ႉပိူဝ်ႈသင်ၶဝ်ၵူဝ်ၼႆ တီႈလႂ်မိူင်းၽီၼၼ်ႉၼႆႉ ဢၼ်ပဵၼ်တေႃးသၵေႃႈမီးဝႆႉ မေႃးႁၵေႃႈမီးဝႆႉၼေႃႈ ၸင်ႇဝႃႈၶဝ်ၵေႃႈမီးဝႆႉ တေႃးသ မေႃးႁ ၸိူဝ်းၼႆႉၼင်ႇၵဝ်ႇ ဢိတ်ႉသႃႇ မိတ်ႉသရိယ ၸႃႉၵေႃႈၸိူဝ်းၼႆႉ ၶဝ်ၵေႃႈမီးဝႆႉႁင်းၶဝ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ၶဝ်မီးဝႆႉၸိူဝ်းၼႆႉလႄႈ တေႃးသ မေႃးႁၵေႃႈ မၼ်းပႆႇၵၢင်ႈၼႆ ၸင်ႇဝႃႈ ႁဝ်းၵႂႃႇပဵၼ်ၽီတီႈလႂ်မိူင်းၽီၵေႃႈ တေႃး တေႃးသၵေႃႈဢမ်ႇမီးဢေႃႈ၊ မေႃးႁၵေႃႈ မၼ်းၵၢင်ၼႆ မၢင်ပွၵ်ႈမၢင်လႂ်ၼႆႉ ၶဝ်ၵေႃႈ တုမ်ႇလိူဝ်ႇၶဝ်ၼၼ်ႉၼႆႉ မေႃၽၢၼ်မႃး။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈၵူဝ်ၼင်ႇၵဝ်ႇ။ ၵွပ်ႈပိူဝ်ႈၼႆၼႆႉၼႆႉ ၸင်ႇဝႃႈ ၶဝ်ၵေႃႈ မုင်ႈမွင်းယူႇတႃႇသေႇ။ မုင်ႈမွင်းသင် ဢၼ်ဝႃႈၼၼ်ႉ မုင်ႈမွင်းႁႂ်ႈၵူၼ်းႁဝ်း ၶိုၼ်ႈမိူင်းၽီဝႃႈ။ မုင်ႈမွင်းသင်ၵေႃႈ မုင်ႈမွင်းႁႂ်ႈၵူၼ်းႁဝ်း ၶိုၼ်ႈမိူင်းၽီဝႃႈ ၶဝ်မုင်ႈမွင်း။ ၵမ်းၼၼ်ႉၼႆႉ ဢၼ်ပဵၼ်လိူၼ်ၼပ်ႉလိူၼ်မူၼ်း 14 ဝၼ်း ဢၼ်ဝႃႈၼၼ်ႉ မီးတၵႃႇႁဝ်းၶဝ် မီး ပေႃးမီးယဝ်ႉၼႆႉ ႁႂ်ႈလုၵ်ႈၸၢႆးၶဝ်မႃးယဝ်ႉ။ ဢၼ်ပဵၼ်ၶုၼ်ၽီလူင်သီႇၸဝ်ႈၼၼ်ႉၼႆႉ ႁႂ်ႈလုၵ်ႈၸၢႆးၶဝ်မႃးလႄႈ လေႃးၵ ၵႂႃႇၸွတ်ႇတူၺ်းလူး၊ ၵႂႃႇၸွတ်ႇတူၺ်းၸိူင်ႉႁိုဝ် ဢၼ်ဝႃႈၼၼ်ႉ မဵတ်ႉတေႇယႃႇၼႆႉ ၸွင်ႇၶဝ်လိုမ်းလႃး မႄႈၸဝ်ႈၵျေးၸူးယူႇႁိုဝ်၊ ပဵတ်ႉတေႇယႃႇၼႆႉ ၸွင်ႇၶဝ်လိုမ်းလႃး ပေႃႈၸဝ်ႈၵျေးၸူးယူႇႁိုဝ်၊ သႃႇမိၺႃႇ ၸွင်ႇၶဝ်လိုမ်းလႃး ၸဝ်ႈရႁၢၼ်းယူႇႁိုဝ်၊ ပျႃႇမိၺႃႇ ၸွင်ႇၶဝ်လိုမ်းလႃး ၽူႈၵူၼ်းလီၶဝ်ယူႇႁိုဝ်၊ ၵုၼေႇသေတႃႇ ပသႃႇယိၼေႃး ၸွင်ႇၶဝ်မေႃလပ်းယမ် ၵူၼ်းထဝ်ႈၵူၼ်းၵႄႇယူႇႁိုဝ်၊ ဢုပေႃးသထင်ႇ ဢုပဝသၼ်ႇတိ ၸွင်ႇၶဝ်တိုဝ်းၵမ်သိၼ်ယူႇႁိုဝ်၊ ပုၺ်ႇၺႃႇၼိ ၵရုၼ်ႇတိ ၸွင်ႇၶဝ်ႁဵတ်းၵၢၼ်လီၵုသူဝ်ႇယူႇႁိုဝ်။ ပေႃးဝႃႈဝၼ်း 14 ၼၼ်ႉၼႆႉ ၶဝ်ၵေႃႈလူင်းမႃးယဝ်ႉ။ လူင်းမႃးႁႅင်း ပေႃးၼၼ်ၸိုင် လူင်းမႃးၸွတ်ႇတူၺ်းတြႃးၸဵတ်းပႃးၸိူဝ်းၼႆႉ ၸွင်ႇႁဵတ်းယူႇႁႃႉ ဝႃႈလႂ်လေႃးၵၼႆႉ လူင်းမႃးႁႅင်းၵေႃႈ လူင်းမႃးၸွတ်ႇတူၺ်း လႂ်လေႃးၵယဝ်ႉ။ ထမ်းတြႃးမီးလၢႆပႃး ၸဵတ်းပႃး။ လႂ်ၸဵတ်းပႃးၼၼ်ႉလႄႈ ႁဵတ်းဝႆႉယဝ်ႉ ဢမ်ႇႁဵတ်းဝႆႉယဝ်ႉၼႆ ၶဝ်လူင်းမႃးၸွတ်ႇတူၺ်းယဝ်ႉ။ ၵမ်းၼၼ်ႉၼႆႉ ဢၼ်ပဵၼ်လိူၼ်ၼပ်ႉလိူၼ်မူၼ်း 15 ၼႆႉ မီးတၵႃႇႁဝ်းၶဝ် မီးၼႆႉ။ တတႁူ ၽိၵ်ႉၶဝေႇ ဢုပေႃးသတေႇ ပႃႇၼရတေႇ သတ်ႉတႃႇရေႃး မႁႃႇရႃႇၸႃႇၼေႃး သမိင်ႇ ယေႇဝ ဢိမံ လေႃးၵံ ဢၼုဝိၸရၼ်ႇတိ ဝႃႈ။ သင်ၸိူဝ်ႉဝႃႈ လိူၼ်ၼပ်ႉလိူၼ်မူၼ်း 15 ၼႆႉ တူဝ်ၵူဝ်တႅင်ႇ ၶုၼ်ၽီသီႇၸဝ်ႈ လူင်းမႃးယဝ်ႉ။ တူဝ်ၵူဝ်တႅင်ႇၶဝ်ၵမ်းလဵဝ်ယဝ်ႉ။ ပေႃးဝႃႈဝၼ်း 8 ဝၼ်းၼႆၵေႃႈ ႁႂ်ႈဢမၢတ်ႈၶဝ်မႃး၊ ပေႃးဝႃႈဝၼ်း 14 ၼႆ ႁႂ်ႈလုၵ်ႈၸၢႆးၶဝ်မႃးဝႃႈ၊ ပေႃးဝႃႈဝၼ်း 15 ၼၼ်ႉၼႆ တူဝ်ၶဝ်မႃးၵမ်းလဵဝ်ယဝ်ႉ။ မႃးတူၺ်းလႂ်လေႃးၵ မႃးႁႅင်းၵေႃႈ မႃးတူၺ်းလႂ်လေႃးၵ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၶဝ်မုင်ႈမွင်း ႁႂ်ႈၵူၼ်းႁဝ်း ႁွတ်ႈတီႈမိူင်းၽီဝႃႈ။ မုင်ႈမွင်းသင်ၵေႃႈ မုင်ႈမွင်းၵူၼ်းႁဝ်း ႁႂ်ႈၵႂႃႇႁွတ်ႈမိူင်းၽီဝႃႈ။ ၵွပ်ႈပိူဝ်ႈလႂ်ယဝ်ႉ ၸင်ႇဝႃႈ တြႃးၽီမွင်း ၽီၶဝ်ၼၼ်ႉၼႆႉ မွင်းယူႇတႃႇသေႇ၊ မွင်းၵေႃႈ ႁႂ်ႈၵူၼ်းႁဝ်းၶိုၼ်ႈမိူင်းၽီ။ ပေႃးဝႃႈတူဝ်ၵူဝ်တႅင်ႇၶဝ်မႃးယဝ်ႉ ၶုၼ်ၽီလူင်သီႇၸဝ်ႈၼၼ်ႉလႄႈ ယဝ်ႉၵေႃႈ မႃးလႂ်လေႃးၵၵေႃႈ မႃးၸႅတ်ႈတူၺ်း ထမ်းတြႃးၸဵတ်းပႃးၼႆႉၼင်ႇၵဝ်ႇ။ မႃးႁႅင်းၵေႃႈ မႃးၸႅတ်ႈတူၺ်းလႂ် ထမ်းတြႃးၸဵတ်းပႃးၼႆႉၼင်ႇၵဝ်ႇ။ ၸွင်ႇၶဝ်ႁဵတ်းၵၢၼ်ၵုသူဝ်ႇ၊ ၸွင်ႇၶဝ်လဵင်ႉလူလုမ်းလႃးပေႃႈမႄႈ၊ ၸွင်ႇၶဝ်လပ်းယမ်ၵူၼ်းထဝ်ႈၵူၼ်းၵႄႇ၊ ၸွင်ႇၶဝ်တိုဝ်းၵမ်သိၼ်ယူႇႁႃႉၼႆ ဢွၼ်ၵၼ် ပေႃးဝႃႈမႃးၸႅတ်ႈယဝ်ႉ မႃးမၢႆယဝ်ႉၼႆ ဢွၼ်ၵၼ်ၶိုၼ်းမိူဝ်းၵႂႃႇ။ ဢၼ်ၼႆႉၼႆႉ မၢင်ပွၵ်ႈမၢင်လႂ် တၵႃႇႁဝ်းၶဝ်ၵေႃႈ တေယၢမ်ႈႁၼ်ယူႇ။ ၶုၼ်ၽီပႃးၼိုင်ႈ ၵမ်ႈပပ်ႉဢေႃႈ တႅမ်ႈမၢႆၼႆႉ ယၢမ်ႈႁၼ်ယူႇဢႃႈ တၵႃႇႁဝ်းၶဝ်။ ယၢမ်ႈႁၼ် ပဵၼ်ဢၼ်ၼႆႉဢႃႈ။ ၶုၼ်ၽီၶဝ်လူင်းမႃးလႂ်လေႃးၵ မႃးတူၺ်းလႂ်လေႃးၵ ႁဝ်းႁဵတ်းၵၢၼ်ၵုသူဝ်ႇၵၢၼ်လီယူႇဢႃႈၼႆ ၶဝ်မုင်ႈမွင်းၸိူင်ႉၼင်ႇၼႆ မႃးတႅမ်ႈမႃးမၢႆၵႂႃႇ ၸင်ႇဝႃႈႁဵတ်းႁၢင်ႈမၼ်းၼႆ ဝႆႉ မိူၼ်ၸိူင်ႉၼင်ႇလႃႉသိမ်ႇ ၵွင်ႁူးမူၵ်ႉဢူးၸိူဝ်းၼႆႉၼႆႉ ဢွၼ်ၵၼ်လႆႈႁၼ်ယူႇ။ ၸင်ႇဝႃႈ ၶုၼ်ၽီလူင်ၼၼ်ႉၼႆႉ မႃးတႅမ်ႈမႃးမၢႆ မိူဝ်းၵႂႃႇ။ ၸင်ႇဝႃႈ ၵၢၼ်ၵုသူဝ်ႇၵၢၼ်တၢင်းလီၼႆႉ ၽႂ်ၵေႃႈမွင်းယဝ်ႉ ၽီၵေႃႈမွင်းယဝ်ႉ မွင်းႁႂ်ႈၵူၼ်းႁဝ်းႁဵတ်းၵၢၼ်လီၵုသူဝ်ႇ။ ၵွပ်ႈပိူဝ်ႈၽီမွင်းၸိူဝ်းၼႆႉ သင်ၸိူဝ်ႉဝႃႈႁဝ်းလူင်လိုမ်းဢေႃႈ ဢမ်ႇႁဵတ်းဝႆႉၵၢၼ်ၵုသူဝ်ႇၵၢၼ်တၢင်းလီ ဢမ်ႇလဵင်ႉလူပေႃႈမႄႈၸဝ်ႈၵျေးၸူး ယဝ်ႉၵေႃႈ ဢမ်ႇၵမ်သိၼ်ၼွၼ်းၵျွင်း ပေႃးၼၼ်ၸိုင် ၵိူတ်ႇမႃးၽဝပဵၼ်ၵူၼ်းၸၢတ်ႈၼိုင်ႈၼႆ သုမ်း သုမ်းမႃး တၵႃႇႁဝ်းၶဝ် သုမ်းဢေႃႈ။ ၸင်ႇဝႃႈ ၵႃႇမၽဝၸႃႇတိၼေႃႈ၊ ၵႃႇမၽဝၸႃႇတိ ႁဝ်းတေၶိုၼ်းယွၼ်ႉပိူဝ်ႈၵုသူဝ်ႇၵၢမ်ႇ ၵၢမ်ႇၵုသူဝ်ႇမိူင်းၵူၼ်းၼႆႉ တေလႆႈၶိုၼ်ႈတၢင်းလိူဝ်ႁႃႉ တေလႆႈလူင်းတၢင်းတႂ်ႈ ဢၼ်ဝႃႈၼၼ်ႉၼႆႉ ၽြႃးပဵၼ်ၸဝ်ႈႁေႃးလႄႈ ၸီႉၼႄသင်ႇသွၼ်ဝႆႉယဝ်ႉ။ ၵုသူဝ်ႇမိူင်းၵူၼ်းၵေႃႈ ၼႆႉၵႂႃႇၶိုၼ်ႈတၢင်းလိူဝ်ဝႃႈ ၶိုၼ်ႈႁူႉလႄႈ ၶိုၼ်ႈတၢင်းလိူဝ်ဝႃႈ။ ဢၵုသူဝ်ႇမိူင်းၵူၼ်း သမ်ႉတေလႆႈလူင်းတၢင်းတႂ်ႈဝႃႈ ၵႂႃႇႁူႉလႄႈၵေႃႈ ၸင်ႇဝႃႈ ၵမ်ႇမၽဝၸႃႇတိဝႃႈ ၵုသူဝ်ႇဢၼ်ႁဝ်းႁဵတ်း ဢၼ်ႁဝ်းသၢင်ႈ ဢၼ်ႁဝ်းပွင်ၼႆႉၼႆႉ ၽြႃးပဵၼ်ၸဝ်ႈဝႃႈ သင်ၸိူဝ်ႉဝႃႈ ဝၼ်းၼိုင်ႈ ႁဝ်းတၢႆၵႂႃႇ ပေႃးၼၼ်ၸိုင် ၵုသူဝ်ႇၵၢၼ်တၢင်းလီၸိူဝ်းၼႆႉၼႆႉ တေႁွတ်ႈထိုင်တူဝ်ႁဝ်းၶိုၼ်းဝႃႈ တေႁွတ်ႈထိုင်ၼႃႇ။ ၵုသူဝ်ႇဢၼ်ႁဝ်းၵျၢင်ႉႁဝ်းၵမ် ၽွၼ်းတၢင်းလီၵုသူဝ်ႇၸိူဝ်းၼႆႉ တေႁွတ်ႈထိုင်တူဝ်ႁဝ်းၶိုၼ်းယဝ်ႉဝႃႈ။ ၵၢင်ဝႃႈ ၵမ်ႇမၽဝၸႃႇတိ ႁဝ်းၶႂ်ႈၵႂႃႇတီႈလႂ်ၼႆ ႁဝ်းၶႂ်ႈၵႂႃႇတီႈလိူဝ်မိူင်းၽီၼႆၵေႃႈ ႁဝ်းလူဝ်ႇၵျၢင်ႉလူဝ်ႇၵမ်။ သင်ၸိူဝ်ႉဝႃႈ ႁဝ်းၶႂ်ႈလူင်းတၢင်းတႂ်ႈၼႆ မၼ်းမီးတီႈလႂ်မိူင်းၵူၼ်းႁဝ်းၵူၺ်း။ ၶႂ်ႈၵႂႃႇႁွတ်ႈမိူင်းသၢင်ၼႆၵေႃႈ လုၵ်ႉတီႈမိူင်းၵူၼ်းႁဝ်းဢႄႇၵႂႃႇ ၼေႃႈ။ ၶႂ်ႈၵႂႃႇႁွတ်ႈမိူင်းၽီၼႆၵေႃႈ လုၵ်ႉတီႈမိူင်းၵူၼ်းႁဝ်းဢႄႇၵႂႃႇ။ ၶႂ်ႈၵႂႃႇႁွတ်ႈတၢင်းတႂ်ႈၵေႃႈ လုၵ်ႉတီႈမိူင်းၵူၼ်းႁဝ်းဢႄႇၵႂႃႇ။ ၸင်ႇဝႃႈ မိူင်းၵူၼ်းႁဝ်းၼႆႉ ႁဵတ်းလႆႈၵၢၼ်ၵုသူဝ်ႇ ၵၢၼ်တၢင်းလီလမ်တႄႉတႄႉ။ ၸင်ႇဝႃႈ ၵမ်ႇမၽဝၸႃႇတိ သင်ၸိူဝ်ႉဝႃႈ ႁဝ်းတၢႆၵႂႃႇယဝ်ႉ ၵုသူဝ်ႇၵၢၼ်တၢင်းလီ ဢၼ်ႁဝ်းႁဵတ်း ဢၼ်ႁဝ်းသၢင်ႈၼၼ်ႉၼႆႉ မၼ်းတေၶိုၼ်းႁွတ်ႈထိုင်တူဝ်ႁဝ်း။ ပေႃးႁွတ်ႈယဝ်ႉၼႆႉ မိူၼ်ၸိူင်ႉၼင်ႇ ႁဝ်းၶႂ်ႈၵႂႃႇႁွတ်ႈထိုင်တီႈလႂ် ၶႂ်ႈၵႂႃႇႁွတ်ႈထိုင်မိူင်းၽီၼႆႉ ႁဝ်းႁဵတ်းဝႆႉၵၢၼ်ၵုသူဝ်ႇၼႆႉ ၵႂႃႇႁွတ်ႈလႆႈ ႁွတ်ႈလႆႈ တၵႃႇႁဝ်းၶဝ် ႁွတ်ႈလႆႈ။ ၸင်ႇဝႃႈ ၵမ်ႇမၽဝၸႃႇတိ ယွၼ်ႉပိူဝ်ႈႁဝ်းယုမ်ႇယမ်ၵၢမ်ႇၸိူဝ်းၼႆႉ ဢၼ်ႁဝ်းႁဵတ်း ဢၼ်ႁဝ်းသၢင်ႈ ဢၼ်ႁဝ်းပွင်ၼႆႉ ၽဝၸၢတ်ႈၼႃႈၼၼ်ႉလႄႈ ၸင်ႇတေလႆႈၵတ်းယဵၼ်။ ၸင်ႇဝႃႈ လႄႇဝႆႉ သႃႇၵမ်ႇမၽဝၸႃႇတိ ၵုသူဝ်ႇမိူင်းၵူၼ်း ၶိုၼ်ႈတၢင်းလိူဝ်၊ ဢၵုသူဝ်ႇမိူင်းၵူၼ်း လူင်းတၢင်းတႂ်ႈၼႆႉ။ ၵုသူဝ်ႇမိူင်းၵူၼ်းၼႆႉ ၶိုၼ်ႈမိူင်းၽီ၊ ဝိပသ်သၼႃႇ ဢၼ်ႁဝ်းၵျၢင်ႉႁဝ်းၵမ်မိူင်းၵူၼ်းၼႆႉ ၵႂႃႇႁွတ်ႈတီႈလႂ် တၵႃႇႁဝ်းၶဝ် ၼွတ်ႈတီႈၼိပ်ႉပၢၼ်ႇၼေႃႈ။ ၸင်ႇဝႃႈ ဢၼ်ႁဝ်းၵျၢင်ႉႁဝ်းၵမ်ၼၼ်ႉၼႆႉ ၽွၼ်းၵုသူဝ်ႇဢၵျူဝ်းမၼ်းၼႆႉ ၽွၼ်းတၢင်းလီမၼ်းၼၼ်ႉၼႆႉ တၵ်းတေလႆႈၵႂႃႇႁွတ်ႈထိုင် ဢၼ်ႁဝ်းမုင်ႈမွင်းၼိပ်ႉပၢၼ်ႇ ပရမတ်ႉၵတ်းယဵၼ်ယဝ်ႉ။ ၼိပ်ႉပၢၼ်ႇ ၼိပ်ႉပၢၼ်ႇ ဢၼ်ဝႃႈၼၼ်ႉ ႁႂ်ႈပေႃးၵႂႃႇလႆႈၼႆႉ ငၢႆႈငၢႆႈ။ တူဝ်ၵူၼ်းလႄႈ ၽြႃးပဵၼ်ၸဝ်ႈၵေႃႈ လႆႈဢဝ်သပ်ႉပိၺ်ႇၺုတၺၢၼ်ႇၼႆႉ ႁူႉႁၼ်ၼႆႉ ၸင်ႇၶႆႈလႄႇႁဝ်း ၸင်ႇႁေႃးလႄႇႁဝ်း ႁဝ်းၸင်ႇႁူႉၸင်ႇပွင်ႇ။ ၵူၺ်းၼႃႇၵေႃႈ ၼိပ်ႉပၢၼ်ႇဢၼ်ဝႃႈၼၼ်ႉ ပေႃးၶႂ်ႈၵႂႃႇတႄႉ ငၢႆႈတႄႉတႄႉဝႃႈ တၵႃႇႁဝ်းၶဝ် ငၢႆႈငၢႆႈဢႃႈ။ ပေႃးၶႂ်ႈငၢႆႈ ပေႃးၼၼ်ၸိုင် ၼိပ်ႉပၢၼ်ႇယဵၼ်ဢၼ်ဝႃႈၼႆႉ ၼိပ်ႉပၢၼ်ႇယဵၼ်ၼႆႉ လႆႈငၢႆႈ ၼေႃႈ။ ၵူၼ်းၽၢၼ်ၵေႃႈ တေလႆႈၵႂႃႇ၊ ၵူၼ်းမီးၵေႃႈ တေလႆႈၶီႇဢႃႈ ၼိပ်ႉပၢၼ်ႇယဵၼ်ဢၼ်ဝႃႈၼၼ်ႉ။ ၵူၺ်းၼႃႇ ၼိပ်ႉပၢၼ်ႇ ဢၼ်ၽြႃးပဵၼ်ၸဝ်ႈႁေႃးလႄႈ ၸီႉလႄႈ သင်ႇသွၼ်ဝႆႉၼၼ်ႉ ပေႃးႁဝ်းၶႂ်ႈၵႂႃႇၼႆ မၼ်းငၢႆႈဝႃႈ ႁဝ်းတေလႆႈၵျၢင်ႉလႆႈၵမ်။ ပေႃးႁဝ်းၵျၢင်ႉႁဝ်းၵမ်ယဝ်ႉ ဢၼ်ႁဝ်းမုင်ႈမွင်းယူႇၼၼ်ႉၼႆႉ မၼ်းၸင်ႇတေထိုင်ၼႆၼေႃႈ။ ၵွပ်ႈပိူဝ်ႈၼႆၼႆႉ သင်ၸိူဝ်ႉဝႃႈ ပေႃးဝႃႈထိုင်မႃးၼႆႉ သၽႃႇယ ပၢင်ၵုမ်ၶဝ် ဢၼ်ပဵၼ်ၶုၼ်ၽီ တၢဝ်ႇတိင်ႇသႃႇၶဝ်ၼၼ်ႉၼႆႉ ၶုၼ်ၽီသၵျႃးၼၼ်ႉၼႆႉ ၶဝ်ၵေႃႈၶႆႈလႄႇယဝ်ႉ ပေႃးၵႂႃႇၶႆႈလႄႇ ဢေႃႈ ၵူၼ်းၶဝ်ၼႆႉ ထမ်းတြႃးၸဵတ်းပႃးၸိူဝ်းၼႆႉ ၶဝ်ၵေႃႈၵုမ်ႈၵုမ်ႈထူၼ်ႈထူၼ်ႈၼႆႉ ပႂ်ႉပႃးႁဵတ်းသၢင်ႈယူႇၶႃႈ။ ပေႃးဝႃႈၶႆႈလႄႇၸိူင်ႉၼၼ်ၼၼ်ႉယဝ်ႉၼႆႉ ၶုၼ်သၵျႃးၼၼ်ႉၼႆႉ ၸင်ႇဝႃႈယွင်ႈယေႃးပၼ်ၵႂၢမ်းတိုၵ်းသူၼ်း သတုတတိင် ပိဉ္စတတိင် ယႃႇၸပၵိၸ်ႉသ ဢထမေ ပႃႇတိႁရိယႃႇ ပၵိၸ်ႉသ ဢထိင်ႇၵ သုလမႃႇၵတံ ဢုပေႃးသတံ ဢုပဝသေယ သေႃး ပိၵ်ႉသ မႃႇၼိသေႃး ၼရေႃး။ ၶုၼ်ၽီၶဝ်တင်းလၢႆဢိူၺ်းဝႃႈ ပေႃးသူတင်းသဵင်ႈ ၶႂ်ႈပဵၼ်ၶုၼ်သၵျႃး မိူၼ်ၸိူင်ႉၼင်ႇၵဝ်လႆႈၸိုင် ယႃႇပေလူင်ပေလိုမ်း လိူၼ်လပ်းလိူၼ်မူၼ်း 14 ဝၼ်း 15 ဝၼ်း ဝၼ်းသိၼ်လူင်ၸိူဝ်းၼႆႉ ဢွၼ်ၵၼ်ပႂ်ႉပႃးလႄႈ။ ၵွပ်ႈပိူဝ်ႈၼႆလႄႈ သင်ၸိူဝ်ႉဝႃႈ ႁဝ်းၶႂ်ႈပဵၼ်ၶုၼ်သၵျႃး ပေႃးၼၼ်ၸိုင် ဝၼ်းသိၼ် 8 ဝၼ်း 14 ဝၼ်း 15 ဝၼ်း ႁႂ်ႈႁဝ်းပႂ်ႉပႃးသိၼ်။ ပေႃးႁဝ်းပႂ်ႉပႃးသိၼ်ၼႆ တေလႆႈၵႂႃႇပဵၼ်ၶုၼ်သၵျႃးဝႃႈၼေႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးလႄႈဝႆႉ။ ၸင်ႇဝႃႈ ပေႃးႁဝ်းၶႂ်ႈပဵၼ်ၶုၼ်သၵျႃးၼၼ်ႉၼႆ မၼ်းၵေႃႈတေလႆႈပႂ်ႉပႃးသိၼ်ၸိူဝ်းၼႆႉၼႆ။ သင်ၸိူဝ်ႉဝႃႈ လူႉႁၢႆတၢႆၵႂႃႇယဝ်ႉၼႆ တေၵႂႃႇပဵၼ်ၶုၼ်သၵျႃးယဝ်ႉ။ ဢၼ်ၼႆႉပဵၼ်ၶေႃႈတိုၵ်းသူၼ်းၶုၼ်သၵျႃး။ သၵျႃးဝႃႈ ပေႃးသူၶႂ်ႈပဵၼ်မိူၼ်ၸိူင်ႉၼင်ႇၵဝ် ယႃႇပေလူင်ပေလိုမ်း။ ၽီတင်းလၢႆဢိူၺ်း ယႃႇပေလူင်ပေလိုမ်း၊ ဢွၼ်ၵၼ်ပႂ်ႉပႃးသိၼ်သီႇလလႄႈၼႆ၊ ဢွၼ်ၵၼ်ပႂ်ႉပႃးလႄႈ ၸင်ႇဝႃႈ ၽြႃးပဵၼ်ၸဝ်ႈ ႁေႃးလႄႈ ၸီႉလႄႈ သင်ႇသွၼ်ဝႆႉၼႃႇ။ ၸင်ႇဝႃႈ သင်ၸိူဝ်ႉဝႃႈ ႁဝ်းလူႉႁၢႆတၢႆၵႂႃႇယဝ်ႉ ၵၢၼ်ၵုသူဝ်ႇ ၵၢၼ်တၢင်းလီၵေႃႈလီ ဢၼ်ႁဝ်းၵျၢင်ႉဝႆႉၵမ်ၼႆႉ သီႇလသိၼ်ထမ်းၸိူဝ်းၼႆႉၵေႃႈလီ သင်ၸိူဝ်ႉဝႃႈ ႁဝ်းလူႉႁၢႆတၢႆၵႂႃႇယဝ်ႉၼႆ တေႁွတ်ႈထိုင်တူဝ်ႁဝ်းၶိုၼ်းဝႃႈ၊ တေႁွတ်ႈထိုင်ၼႃႇ ႁွတ်ႈထိုင်တူဝ်ႁဝ်းၶိုၼ်းယဝ်ႉၼေႃႈ။ ၸင်ႇဝႃႈ ၶုၼ်ၽီလူင်သီႇၸဝ်ႈၼၼ်ႉၼႆႉ ဢွၼ်ၵၼ်ယွင်ႈယေႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈယဝ်ႉ လႄႈဢဵၼ်ႁႅင်း ဢိတ်ႉထိမၼ်ႇတေႃး ၸ ယေႇ တေႇဝႃႇ ဝတၼႃႇ ဢိတ သႃႇသၼေႇ တေႇပိ ဢမေႇရု ရၵ်ႉၶၼ်ႇတု ဢၼေႃးၵေႇၼ သုၶေႇၼ သႁ။ ၼႂ်းသႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈၼႆႉ ၼႃႈတၢင်းဢွၵ်ႇၼၼ်ႉၼႆႉ ဢၼ်ပဵၼ်ၶုၼ်ၽီလူင် ထတ်ႉထရတ်ႉတဝႃႈ ပႂ်ႉပႃးဝႆႉယူႇယဝ်ႉဝႃႈ။ ၼႃႈတၢင်းဢွၵ်ႇၼၼ်ႉ ပဵၼ်ၶုၼ်ၽီလူင် ထတ်ႉထရတ်ႉတဝႃႈ ဝႃႈႁိုဝ်ၵေႃႈ ၼႃႈတၢင်းၸၢၼ်းၼၼ်ႉ ပဵၼ်ၶုၼ်ၽီလူင် ဝိရူႇလၵ်ႉၵဝႃႈ ပႂ်ႉပႃးဝႆႉယူႇယဝ်ႉ။ ၼႃႈတၢင်းၸၢၼ်းၼၼ်ႉ ပဵၼ်သင်ၵေႃႈ ဝိရူႇလၵ်ႉၵ။ ၼႃႈတၢင်းဢွၵ်ႇၼၼ်ႉၼႆႉ ပဵၼ်ၶုၼ်ၽီလူင် ဝိရူႇပႅၵ်ႉၶဝႃႈ။ ၼႃႈတၢင်းဢွၵ်ႇၼၼ်ႉ ပဵၼ်သင်ၵေႃႈ ဝိရူႇပႅၵ်ႉၶ။ ၼႃႈတၢင်းႁွင်ႇၼၼ်ႉၼႆႉ ပဵၼ်ၵုဝေႇရဝႃႈ။ ၼႃႈတၢင်းႁွင်ႇၼၼ်ႉ ပဵၼ်သင်ၵေႃႈ ၵုဝေႇရ။ ၸင်ႇဝႃႈ ၶုၼ်ၽီလူင်သီႇၸဝ်ႈ ဢၼ်ဝႃႈၼၼ်ႉ ပဵၼ်ၸိူဝ်းၼႆႉယဝ်ႉ။ ၸင်ႇဝႃႈ ထတ်ႉထရတ်ႉတ ဝိရူႇၼၵ ဝိရူႇပႅၵ်ႉၶ ၵုဝေႇရဝႃႈ ၸိုဝ်ႈၶဝ်ၸဝ်ႈ။ ၸင်ႇဝႃႈ ၶုၼ်ၽီလူင်သီႇၸဝ်ႈၸိူဝ်းၼႆႉ ပဵၼ်ၶုၼ်ၽီလူင် ဢၼ်မႃးၸႅတ်ႈထၢမ်ၼႂ်းလေႃးၵယဝ်ႉ၊ ဢၼ်ပႂ်ႉပႃးၼႂ်းလေႃးၵယဝ်ႉ။ ၸင်ႇဝႃႈ ႁဝ်းဢွၼ်ၵၼ်တိူင်ႇၵၢဝ်ႇတူၺ်း ၶုၼ်ၽီသီႇၸဝ်ႈၸိူဝ်းၼႆႉ ႁဝ်းလႆႈတိူင်ႇထိုင် သူၸဝ်ႈသေ ႁႂ်ႈႁဝ်းၶႃႈ လႆႈၵၢင်းယၢၼ် ၽေးယေႃးၵႃႇသေၵမ်း၊ ႁႂ်ႈႁဝ်းၶႃႈ လႆႈၵၢင်းယၢၼ် ၽေးဢုပၢတ်ႈသေၵမ်း၊ ႁႂ်ႈႁဝ်းၶႃႈ လႆႈၵၢင်းယၢၼ် ၽေးဢၼ်ႇတရႄႇသေၵမ်း။ သူၸဝ်ႈၸိူဝ်းၼႆႉ ႁဝ်းလႆႈၵႅတ်ႇၶႄပၼ် ၸိူဝ်းႁဝ်းႁႃး ၵူႈၶၢဝ်းယၢမ်း ၶၢဝ်းၶမ်ႈ ၶၢဝ်းလႂ် ၶၢဝ်းလႂ်ၵေႃႈယႃႇ ႁႂ်ႈမီးမင်ႇၵလႃႇ တဵမ်ထူၼ်ႈသေၵမ်း။ သႃႇ ဢၼ်ၸင်ႇဝႃႈ ႁဝ်းတိူင်ႇထိုင်ၶဝ် ယွၼ်ႉပိူဝ်ႈ ၶုၼ်ၽီလူင်သီႇၸဝ်ႈၸိူဝ်းၼႆႉ ပႂ်ႉဝႆႉၼႂ်းလေႃးၵႃႉ၊ ပႂ်ႉဝႆႉတီႈလႂ်ၵေႃႈ သင်ၸိူဝ်ႉဝႃႈ ႁဝ်းႁဵတ်းတၢင်းလူႇတၢင်းတၢၼ်းၸိူဝ်းၼႆႉၼႆႉ မၢင်ပွၵ်ႈမၢင်လႂ် ၸဵမ်မိူဝ်ႈႁဝ်းပႆလူႇပႆတၢၼ်းၼၼ်ႉ ႁဝ်းတိူင်ႇၵၢဝ်ႇလၢႆၶဝ် တိူင်ႇ တၵႃႇႁဝ်းၶဝ် တိူင်ႇ ႁဝ်းၽိတ်ႈပၢင်းၸဝ်ႈယၢၼ်သင်ႇၶႃႇၶဝ်ၸဝ်ႈၸိူဝ်းၼႆႉၵေႃႈ ၸဝ်ႈၶဝ် ၸွတ်ႇၽႅဝ်မႃးတီႈႁိူၼ်းတီႈယေး မႃးလွတ်ႈႁေႃးပရိၵ်ႈမႅတ်ႉတႃႇၸႃႉၵေႃႈၸိူဝ်းၼၼ်ႉ မႃးႁေႃးလွတ်ႈႁေႃး ဢၼၼ်ႇတရႃႇယိၵၵမ်ႇမဝႃႇသႃႇၸႃႉၵေႃႈၸိူဝ်းၼၼ်ႉ ၸင်ႇဝႃႈ မိူဝ်ႈပႆႇလွတ်ႈႁေႃးၼၼ်ႉ ၸဝ်ႈၶဝ် တိူင်ႇၵၢဝ်ႇလၢႆၶဝ် တတ်ႉတရတ်ႉတ ဝိရူႇၼၵ ဝိရူႇပၵ်ႉၶ ၵုဝေႇရ ၶုၼ်ၽီလူင်သီႇၸဝ်ႈၸိူဝ်းၼႆႉ ႁႂ်ႈလႆႈမႃးၵႅတ်ႇၶႄႁႄႉၵင်ႈပၼ် တၵႃႇၶဝ်သေၵမ်း။ ၵွပ်ႈပိူဝ်ႈၼႆ ၸဝ်ႈၶဝ်တေလွတ်ႈႁေႃးၸႃႉၵေႃႈၸိူဝ်းၼၼ်ႉၼႆႉ လႆႈတိူင်ႇၵၢဝ်ႇၶဝ် တၵႃႇၶဝ်ၼႆႉၵေႃႈ မိူဝ်ႈတေႁဵတ်းတၢင်းလူႇတၢင်းတၢၼ်းၸိူဝ်းၼၼ်ႉၼႆႉၵေႃႈ လႆႈတိူင်ႇၵၢဝ်ႇလၢႆၶဝ်ယဝ်ႉ။ ၵွပ်ႈပိူဝ်ႈၶုၼ်ၽီလူင်သီႇၸဝ်ႈၸိူဝ်းၼၼ်ႉၼႆႉ ပႂ်ႉဝႆႉၼႂ်းလေႃးၵႃႉယဝ်ႉ။ ၵွပ်ႈပိူဝ်ႈၼႆၼႆႉ ႁဝ်းတေႁဵတ်းတၢင်းလူႇတၢင်းတၢၼ်း ႁဝ်းတေႁဵတ်းသင်ၵေႃႈလီ ႁဵတ်းသၢင်ႈႁၢင်ႈပွင်သင်ၵေႃႈလီ ႁႂ်ႈပေႃးလွတ်ႈၽေးလွတ်ႈၵႃႈ ၼေႃႈ ယၢၼ်ႇဢၼ်ႇတရႄႇၼၼ်ႉၼႆႉ ႁဝ်းလႆႈတိူင်ႇၵၢဝ်ႇလၢႆၶဝ် ႁႂ်ႈၶဝ်ပႂ်ႉပႃးလိူဝ်ႁဝ်း။ ၵွပ်ႈပိူဝ်ႈသင်ၼၼ်ၼႆ ပေႃးႁဝ်းမႃးတူၺ်းၼႆႉ တတရတ ဢၼ်ဝႃႈၼၼ်ႉၼႆႉ ၶုၼ်ၽီတတရတၼၼ်ႉ ဢၼ်ဝႃႈၼၼ်ႉ ၶဝ်ဢုပ်ႉပိူင်ႇၽွင်းငမ်းၼႆႉ ဢၼ်ဝႃႈၵၼ်ႇတပ ၶုၼ်ဢၼ်ပဵၼ်ၽီ ပျူဝ်ႇၸွမ်းၼႆႉၵမ်း မၢင်ပွၵ်ႈမၢင်လႂ်ၼႆႉ ၽီၶဝ်ၸိူဝ်းၼၼ်ႉ တၵႃႇႁဝ်းၶဝ်ၵေႃႈ တေယၢမ်ႈႁၼ်ယူႇ ပျူဝ်ႇၸွမ်းၼႆႉၵမ်းဢႄႇ မၢင်ပွၵ်ႈမၢင်လႂ် ပျူဝ်ႇၸွမ်းၼႆႉ ၵႃႇမၵုင်ႇ ဢႃႇယုင်ႇတြႃး ပျူဝ်ႇၸွမ်းၼႆႉၵမ်းဢႄႇ မူၼ်ႈမူၼ်ႈသိူဝ်းသိူဝ်းဢႄႇၼႆႉ ယူႇၸွမ်းတႂ်ႈတူၼ်ႈမႆႉ ဝႃႈၸႃႉၵေႃႈ ၸိူဝ်းၼႆႉ မီး တၵႃႇႁဝ်းၶဝ် မီးၼေႃႈ။ ဢၼ်ၼႆႉ ၸင်ႇဝႃႈ ၶုၼ်ၽီလူင် ဢၼ်ဝႃႈ တတရတၼၼ်ႉၼႆႉ ဢုပ်ႉပိူင်ႇၶဝ်ဝႆႉယဝ်ႉ။ ယဝ်ႉၵေႃႈ မၢႆသွင် ဝိရုၼၵ ဝႃႈ ဢၼ်ဝႃႈ ၵၼ်ႇတပ ၵုမ်ႇပၢၼ်ႇ ဢၼ်ဝႃႈၼၼ်ႉ ၵုမ်ႇပၢၼ်ႇ ၽီႁၢင်ႈၸႃႉ ၽီဢၼ်ပဵၼ်တႃၶဝ်ၵေႃႈယႂ်ႇယႂ်ႇ ပုင်ၶဝ်ၵေႃႈယႂ်ႇယႂ်ႇ ယဝ်ႉၵေႃႈ တူဝ်ၶဝ်ၵေႃႈယႂ်ႇယႂ်ႇ တွင်ႉၶဝ်ၵေႃႈယႂ်ႇယႂ်ႇ ဝႃႈၸႃႉၵေႃႈ ၸိူဝ်းၼႆႉ ႁဝ်းဢမ်ႇႁၼ်ၼႆ ၵွပ်ႈပိူဝ်ႈၼႆၼႆႉ မၼ်းမီးဝႆႉၼႂ်းလေႃးၵၼႆႉ။ ၽီၶဝ်ၸိူဝ်းၼၼ်ႉၵေႃႈ ဢၼ်ပဵၼ်ဝိရုၼၵၼၼ်ႉၼႆႉ ၶုၼ်ၽီလူင်ပႃးၼႆႉ ဢုပ်ႉပိူင်ႇၽွင်းငမ်းဝႆႉ။ ၵွပ်ႈပိူဝ်ႈၼႆယဝ်ႉ ဢၼ်ပဵၼ်ၽီၸိူဝ်းၼႆႉယဝ်ႉ မၢင်ပွၵ်ႈမၢင်လႂ် မၢင်ၸိူဝ်းမၢင်လႂ်ၼႆႉ မီးတီႈယူႇတီႈသဝ်း။ ပေႃးမီးတီႈယူႇတီႈသဝ်းယဝ်ႉ မႃးၵဝ်းလႂ်လေႃးၵ မႃးၵဝ်းလႂ်ၵူၼ်းႁဝ်း မႃးၵဝ်းလႂ်ႁိူၼ်းႁဝ်း ႁဝ်းဢမ်ႇယူႇလီၵိၼ်ဢမ်ႇဝၢၼ်။ ၸႃႉၵေႃႈ ၸိူဝ်းၼႆႉ ပဵၼ်ၽီၸိူဝ်းၼႆႉယဝ်ႉ မႃးၵဝ်းႁဝ်း။ ပေႃးမႃးၵဝ်းယဝ်ႉၼႆ ႁဝ်းတေလႆႈတိူင်ႇလၢႆ ဢၼ်ပဵၼ်ၶုၼ်ၽီလူင်သီႇၸဝ်ႈၸိူဝ်းၼႆႉ။ ဢေႃႈ သူၸဝ်ႈၸိူဝ်းၼႆႉ မႃးႁူႉမႃးငိၼ်းၼႄ မႃးၵႅတ်ႇၶႄႁႄႉၵင်ႈ ၸိူဝ်းတူလႆႈသေၵမ်းၼႆ ႁဝ်းတိူင်ႇၵၢဝ်ႇ တိူင်ႇၵၢဝ်ႇ တၵႃႇႁဝ်းၶဝ် တိူင်ႇၵၢဝ်ႇ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၶဝ်ဢုပ်ႉပိူင်ႇၽွင်းငမ်း ဢၼ်ပဵၼ်ၽီၸိူဝ်းၼႆႉဝႆႉ။ ယဝ်ႉၵေႃႈ မၢႆသၢမ်ၼႆႉ ဝိရူႇပၵ ဝိရူႇပၵၼၼ်ႉၼႆႉ ၶဝ်ဢုပ်ႉပိူင်ႇဝႆႉၼၵႃး ၼၵႃးၸိူဝ်းၼၼ်ႉၵေႃႈ မေႃႁဵတ်းႁႂ်ႈၵူၼ်းမိူင်းၶူင်းၵၢင်ႁဝ်း ယူႇလီၵိၼ်ဢမ်ႇဝၢၼ် ႁဵတ်းၼႄလႃႇ တၵႃႇႁဝ်းၶဝ် ႁဵတ်း။ ယဝ်ႉၵေႃႈ ၵုဝေႇရၼႆႉ ဢၼ်ပဵၼ်ၶုၼ်ၽီလူင်ၵေႃႉမၢႆသီႇၼၼ်ႉၼႆႉ ဢုပ်ႉပိူင်ႇၽွင်းငမ်းၽီလူး ၽီလူးၸိူဝ်းၼၼ်ႉၼႆႉၵေႃႈ မၢင်ပွၵ်ႈမၢင်လႂ် မႃးႁဵတ်းႁႂ်ႈၵူၼ်းမိူင်းႁဝ်း ယူႇလီၵိၼ်ဢမ်ႇဝၢၼ်ၼႆႉ ပဵၼ်ဢႃႇ တၵႃႇႁဝ်းၶဝ် ပဵၼ်။ ၸင်ႇဝႃႈ ပေႃးဝႃႈႁဝ်းတေႁဵတ်းၵၢၼ်ၵုသူဝ်ႇၵၢၼ်တၢင်းလီ ႁဝ်းယူႇလီၵိၼ်ဢမ်ႇဝၢၼ်ၵေႃႈလီ ႁဝ်းႁဵတ်းၵၢၼ်ၵုသူဝ်ႇၵၢၼ်တၢင်းလီ ယၢတ်ႇၼမ်ႉၶွၼ်ႉတဝ်ႉပၼ်ႁႂ်ႈ ၶုၼ်ၽီလူင်သီႇၸဝ်ႈ ႁႂ်ႈလႆႈႁူႉ ႁႂ်ႈလႆႈငိၼ်းသေလႄႈ တိူင်ႇၵႂၢမ်းသဵတ်ႈၸႃႇ ႁႂ်ႈလႆႈမႃးၵႅတ်ႇၶႄႁႄႉၵင်ႈပၼ်ႁဝ်း ႁဝ်းယွၼ်းသုင်ယွၼ်းသူး တၵႃႇႁဝ်းၶဝ် ယွၼ်းသူး။ ၸင်ႇဝႃႈ ၸဝ်ႈၶဝ်ၼၼ်ႉၵေႃႈ မႃးလွတ်ႈႁေႃး ပရိမဵတ်ႉတႃႇ ၸႃႉၵေႃႈ ၸိူဝ်းၼၼ်ႉၵေႃႈ တိူင်ႇၵၢဝ်ႇၸိူဝ်းၼႆႉ ယွၼ်းသူးႁႂ်ႈတၵႃႇႁဝ်းၶဝ် ယူႇလီၵိၼ်ဝၢၼ်ယဝ်ႉၼေႃႈ။ ၵွပ်ႈပိူဝ်ႈၼႆ ၼႂ်းလေႃးၵၼႆႉ ၸင်ႇဝႃႈ ၵၢၼ်ၵုသူဝ်ႇၵၢၼ်တၢင်းလီၸိူဝ်းၼႆႉ သင်ၸိူဝ်ႉဝႃႈ ႁဝ်းႁဵတ်းႁဝ်းသၢင်ႈ ပေႃးၼၼ်ၸိုင် ဝၼ်းၼိုင်ႈၵေႃႈ တေႁွတ်ႈထိုင်တူဝ်ႁဝ်းၶိုၼ်းယဝ်ႉ။ ၵွပ်ႈပိူဝ်ႈၼႆ ၵုသူဝ်ႇၵၢၼ်တၢင်းလီၸိူဝ်းၼႆႉ ၵွပ်ႈပိူဝ်ႈႁဝ်းယုမ်ႇယမ်ၼပ်ႉထိုင်သေလႄႈ ႁဝ်းႁဵတ်းႁဝ်းသၢင်ႈယဝ်ႉ ဝၼ်းၼိုင်ႈမႃး ၽြႃးပဵၼ်ၸဝ်ႈႁေႃးဝႆႉဝႃႈ တေႁွတ်ႈထိုင်တူဝ်ႁဝ်းၶိုၼ်းယဝ်ႉၼႆဝႃႈ။ ၵွပ်ႈပိူဝ်ႈၼႆယဝ်ႉ ၸင်ႇဝႃႈ ဢၼ်ပဵၼ်ႁဝ်း ႁဝ်းလႆႈထွမ်ႇ ႁဝ်းလႆႈငိၼ်း ဢၼ်ဝႃႈ တြႃးၽီမွင်း တြႃးၽီတွင်း ဢၼ်ဝႃႈၼၼ်ႉၼႆႉ ၽီၶဝ်ၵေႃႈ မွင်းႁဵတ်းသင် မွင်းႁႂ်ႈႁဝ်းႁဵတ်းၵုသူဝ်ႇၸဵတ်းပႃးဝႃႈ။ မွင်းသင်ၵေႃႈ မွင်းႁႂ်ႈႁဝ်းႁဵတ်းၵုသူဝ်ႇၸဵတ်းပႃး တြႃးၸဵတ်းပႃး တြႃးၸဵတ်းယိူင်ႈၸိူဝ်းၼႆႉ သင်ၸိူဝ်ႉဝႃႈ ႁဝ်းႁဵတ်းႁဝ်းသၢင်ႈၼၼ်ႉၼႆႉ ၽီၶဝ်ၵေႃႈ ၸူမ်းယဝ်ႉ ၸူမ်း တၵႃႇႁဝ်းၶဝ် ၸူမ်း ဝႃႈ ဢမၢတ်ႈၶဝ်ၸိူဝ်းၼၼ်ႉၵေႃႈ မႃးၸွပ်ႇ လုၵ်ႈၸၢႆးၶဝ်ၸိူဝ်းၼၼ်ႉၵေႃႈ မႃးႁႃ မႃးတူၺ်း ဢၼ်ပဵၼ်ၶုၼ်ၽီလူင် တူဝ်ၵူဝ်တႅင်ႇၶဝ်ၵေႃႈ မႃးၼႂ်းလေႃးၵ မႃးတူၺ်းၼႆႉ ၶႂ်ႈႁႂ်ႈႁဵတ်းၵၢၼ်လီၵုသူဝ်ႇၼမ်ၼမ်ဝႃႈ ၶႂ်ႈႁႂ်ႈႁဵတ်းသင်ၵေႃႈ ပေႃးႁဵတ်းၵၢၼ်လီၵုသူဝ်ႇၼမ်ၼမ်ယဝ်ႉ ၸင်ႇဝႃႈ ၵမ်ႇမၽဝၸႃႇတိၼႆႉ သင်ၸိူဝ်ႉဝႃႈ ဝၼ်းၼိုင်ႈမႃး ဢႃႇယုဢသၢၵ်ႈႁဝ်းတၢႆၵႂႃႇ ပေႃးၼၼ်ၸိုင် ဢႃႇယုဢသၢၵ်ႈႁဝ်းၶၢတ်ႇၵႂႃႇ ပေႃးၼၼ်ၸိုင် ၵုသူဝ်ႇၸိူဝ်းၼႆႉ ၸင်ႇဝႃႈ တေႁွတ်ႈထိုင်တူဝ်ႁဝ်းၶိုၼ်းယဝ်ႉ။ ႁဝ်းယုမ်ႇယမ်ၸိူင်ႉၼၼ်ၼႆသေလႄႈၼႆ ၸင်ႇဝႃႈ မိူဝ်ႈတၼ်းဝၼ်းမိူဝ်ႈၼႆႉ ႁဝ်းလႆႈထွမ်ႇလႆႈငိၼ်း ဢၼ်ဝႃႈတြႃးၽီမွင်း တြႃးၽီတွင်းၼၼ်ႉသေလႄႈ ဢွၼ်ၵၼ်ဝႃႈတူၺ်း ၵၢၼ်လီထမ်ႇမ ၵုသလ ႁဵတ်းထႃႈၵူႈဝၼ်းတႃႉ။ ပေႃးႁဵတ်းၵၢၼ်လီ ၵူႈဝၼ်းပီ ၸၢတ်ႈၼႆႉၵေႃႈဢမ်ႇၶီ ဢမ်ႇၶီၸၢတ်ႈၼႃႈ။ ႁဝ်းႁဵတ်းထႃႈ ၽွၼ်းလီထိုင်ၸၢတ်ႈၼႃႈ ၸၢတ်ႈၼႃႈပၢၼ်ၼိုၼ်း ပဵၼ်ႁဝ်းၶိုၼ်း ဢၵျွင်းလီၽင်တိုၼ်း။ ၸၢတ်ႈၼႆႉၵေႃႈလီ ၸၢတ်ႈၼႃႈၵေႃႈလီ ၵုသူဝ်ႇပဵၼ်ဢူၺ်းလီ ၵၢၼ်လီၵုသူဝ်ႇ ႁဝ်းတိုၼ်းလူဝ်ႇ ပဵၼ်သဵၼ်ႈတၢင်းမၵ်ႉၽူဝ်ႇ မၵ်ႉၽူဝ်ႇတြႃး ၵျၢင်ႉၵမ်မႃး သူင်ႇႁွတ်ႈၸူးၵူႈပႃး ႁွတ်ႈမၵ်ႉႁွတ်ႈၽူဝ်ႇ ၼိပ်ႉပၢၼ်ႇပူဝ်ႇ ယေႃးၵီႇပဵၼ်ဢလူဝ်ႇ ယေႃးၵီႇၽုၵ်ႇမႃး ထမ်းၸႅတ်ႈတြႃး သၸ်ႉၸႃႇလူဝ်ႇၶဝ်ႈမႃး သၸ်ႉၸႃႇႁူႉလႅင်း ၺၢၼ်ႇပဵၼ်ႁႅင်း မၵ်ႉၽူဝ်ႇၸင်ႇပိုတ်ႇလႅင်း မၵ်ႉၽူဝ်ႇတြႃး ၼိပ်ႉပၢၼ်ႇပႃး ယေႃးၵီႇတေႁွတ်ႈမႃး ၼိပ်ႉပၢၼ်ႇ ၼိပ်ႉပၢၼ်ႇ ဢၼ်ဝႃႈၼၼ်ႉၼႆႉ ႁဝ်းယွၼ်းသူးဢဝ်လၢႆလၢႆ တေလႆႈယူႇဢႃႈ တၵႃႇႁဝ်းၶဝ် ၼႆၼေႃႈ။ ၸင်ႇဝႃႈ မိူဝ်ႈႁဝ်းလိပ်းလီပဵၼ်ၵူၼ်း ႁဝ်းႁဵတ်းဝႆႉ ႁဝ်းသၢင်ႈဝႆႉ ဝိပသ်သၼႃႇတြႃးၸိူဝ်းၼႆႉၵေႃႈ ဢၼ်ႁဝ်းမုင်ႈမွင်းၼိပ်ႉပၢၼ်ႇၼၼ်ႉၼႆႉ ဝၼ်းၼိုင်ႈၸဝ်ႉၸဝ်ႉ တေႁွတ်ႈထိုင်ယူႇ။ ၵုသူဝ်ႇၵၢၼ်တၢင်းလီ သိၼ်သီႇလ သိၼ်ထမ်း ဢၼ်ႁဝ်းပႂ်ႉပႃးၸိူဝ်းၼႆႉၵေႃႈ ဝၼ်းၼိုင်ႈၵေႃႈ တေႁွတ်ႈထိုင်ႁဝ်းၶိုၼ်းယဝ်ႉ။ ၽွၼ်းတၢင်းလီၵုသူဝ်ႇ ဢၼ်ႁဝ်းပႂ်ႉပႃးၸိူဝ်းၼၼ်ႉၼေႃႈ။ ၸင်ႇဝႃႈ ၼိပ်ႉပၢၼ်ႇဢၼ်ဝႃႈၼၼ်ႉ တႃႇတေႁွတ်ႈၼႆႉငၢႆႈၼၼ်ႉ မိူၼ်ၵႆႉၸဝ်ႈဝႃႈၼေႃႈ ပေႃးၶႂ်ႈႁွတ်ႈငၢႆႈၼၼ်ႉ မီးဝႆႉၼိပ်ႉပၢၼ်ႇယဵၼ်ၵႄႈၼေႃႈ။ ၶႂ်ႈလွၼ်ႉမူတ်းယဝ်ႉ တၵႃႇႁဝ်းၶဝ်။ ၸင်ႇဝႃႈ ၼိပ်ႉပၢၼ်ႇဢၼ်ဝႃႈၼၼ်ႉ ၵႂႃႇငၢႆႈငၢႆႈ တေလႆႈယူႇဢႃႈ တၵႃႇႁဝ်းၶဝ်။ ပေႃးၶႂ်ႈၵႂႃႇငၢႆႈငၢႆႈ ယင်းလူဝ်ႇႁဵတ်းဢဝ်ၼေႃႈ။ ပေႃးတၢႆမႃးႁႄ လုၵ်ႈလၢင်းႁဝ်း တေၵႂႃႇႁွင်ႉမႃးလႄႈ ၼေႃႈ၊ တေၵႂႃႇႁွင်ႉမႃးႁႄ တၢင်ႇႁဝ်းႁႄ တေၵႂႃႇလႄႈ ၵႂႃႇတီႈလႂ် ၵႂႃႇတီႈၵွင်းသထေး ႁႃႉ ၵွင်းသထေး ၽၢၼ်ၽၢၼ်မီးမီး ၵႂၢမ်းၸဝ်ႈၶူးဝႃႈ ပဵၼ်ႁိူၼ်းတႅၵ်ႈၵူႈႁိူၼ်းယဝ်ႉၼေႃႈ တီႈၵွင်းသထေးၼၼ်ႉၼႃႇ။ ၸင်ႇဝႃႈ ပေႃးၶႂ်ႈၵႂႃႇၼိပ်ႉပၢၼ်ႇဢၼ်ဝႃႈၼၼ်ႉ ဢၼ်ႁဝ်းမႃးၵျၢင်ႉမႃးၵမ် ပႆၸွမ်းသဵၼ်ႈတၢင်း သဵၼ်ႈတၢင်းဢၼ်ပဵၼ်ဝိပသ်သၼႃႇၵမ်ႇမထၢၼ်းတြႃးၼႆႉယဝ်ႉ ဝၼ်းၼိုင်ႈၸဝ်ႉၸဝ်ႉ ၼိပ်ႉပၢၼ်ႇဢၼ်ဝႃႈၼၼ်ႉၼႆႉ တေႁွတ်ႈယဝ်ႉၼေႃႈ။ ၵွပ်ႈပိူဝ်ႈႁဝ်းယုမ်ႇယမ်ၵၢမ်ႇတြႃးၸိူဝ်းၼႆႉသေယဝ်ႉၼႆႉ ၸင်ႇဝႃႈမိူဝ်ႈၼႆႉ ႁူဝ်ၶေႃႈတြႃးႁဝ်း တြႃးၽီမွင်း တြႃးၽီတွင်း ဢၼ်ဝႃႈၼၼ်ႉၼႆႉ ႁဝ်းလႆႈမႃးပူႇၸႃႇမဵတ်ႉတႃႇ ႁႂ်ႈတၵႃႇၶိင်းၼၢႆးၸၢႆးႁဝ်းၶဝ်သေယဝ်ႉလႄႈ ႁဝ်းလႆႈမႃးပဵၼ်ၶွင်ၽၢၵ်ႇလၢၵ်ႈသွၼ် ႁႂ်ႈယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈသေယဝ်ႉလႄႈ ၵုသူဝ်ႇတၢင်းလီ မိူဝ်ႈတၼ်းဝၼ်းမိူဝ်ႈၼႆႉ ဢၼ်ႁဝ်းလႆႈထွမ်ႇလႆႈငိၼ်း ထမ်ႇမဢေႃးဝႃႇတ ၶေႃႈသင်ႇၵႂၢမ်းသွၼ် ၼႂ်းၵျၢင်ႉၼႂ်းၵမ် ၵုသူဝ်ႇတၢင်းလီၸိူဝ်းၼႆႉၼႆၵေႃႈ ဢၼ်ႁဝ်းမုင်ႈမွင်းယူႇ ၼိပ်ႉပၢၼ်ႇပရမတ်ႉၵတ်းယဵၼ်ၼၼ်ႉ ဝၼ်းၼိုင်ႈမႃး ႁႂ်ႈၸဵဝ်းႁွတ်ႈထိုင်လႆႈ ႁၢင်ႈၽၢင်မၼ်း တင်းမူတ်းတင်းသဵင်ႈ ၼင်ႇၵၼ်သေၵမ်းလူၺ်ႈတႃႉ။ သႃႇထု သႃႇထု။